မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ႁူပ်ႉထူပ်းၶႃႈ သြႃႇၶူးမိူင်းလီ ယူႇၵဵင်းမႆႇၶႃႈ။ မိူဝ်ႈၼႆႉ ဝၼ်းထီႉ 18၊ 8 လိူၼ် 2018 ၶႃႈၼေႃႈ။ ၶၢဝ်းယၢမ်း 8 မူင်း 30 ၼႃးထီး မိူင်းထႆးၶႃႈၼေႃႈ။ မႃးတူၺ်းပၼ် မၢႆၸၢၵ်ႈလၢတ်ႈ ႁႂ်ႈပေႃႈမႄႈပီႈၼွင်ႉႁဝ်း လႆႈၸႂ်ႉမၢႆၸၢၵ်ႈလၢတ်ႈဢၼ်လီ ၸႂ်ႉမၢႆၸၢၵ်ႈလၢတ်ႈဢၼ်လွတ်ႈၽေး ၸႂ်ႉမၢႆၸၢၵ်ႈလၢတ်ႈဢၼ်မီးငိုၼ်းမီးၶမ်းၼေႃႈ။ ပေႃးဝႃႈ တူဝ်ၼပ်ႉ တူဝ်ၵၼၢၼ်းၼႆႉ မၼ်းမီးတီႈပွင်ႇမၼ်း မၼ်းမီးဢထိပ်ႉပႄႇမၼ်း မၼ်းမီးႁႅင်း မၼ်းမီးတၶူဝ်းၼၼ်ႉၼႃႇၼေႃႈ၊ မၼ်းမီးတၶူဝ်းမၼ်းၼႃႇ။ တူဝ်ၼိုင်ႈပဵၼ်ထၢတ်ႈၾႆးၼႃႇ၊ တူဝ်ၼိုင်ႈပဵၼ်ထၢတ်ႈၾႆး၊ တူဝ်သွင်ပဵၼ်ထၢတ်ႈလိၼ်၊ တူဝ်သၢမ်ပဵၼ်ထၢတ်ႈလူမ်း၊ တူဝ်သီႇပဵၼ်ထၢတ်ႈၼမ်ႉ၊ တူဝ်ႁႃႈပဵၼ်ထၢတ်ႈလိၼ်၊ တူဝ်ႁူၵ်းပဵၼ်ထၢတ်ႈၼမ်ႉ၊ တူဝ်ၸဵတ်းပဵၼ်ထၢတ်ႈၾႆးၼႃႇ၊ တူဝ်ပႅတ်ႇပဵၼ်ထၢတ်ႈလိၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁဝ်းၶႃႈၸႂ်ႉတူဝ်ၵဝ်ႈၼႆၵေႃႈ သမ်ႉပဵၼ်ထၢတ်ႈၾႆးၼႃႇ၊ တူဝ်ၼိုင်ႈၵေႃႈ သမ်ႉပဵၼ်ထၢတ်ႈၾႆး။ ပေႃးမႃးဢဝ်တႂ်ႈ ၽၢႆႇမၢႆၸၢၵ်ႈလၢတ်ႈၼႆႉသမ်ႉ ပေႃးလေႃးၵၼ်တင်းမူတ်း လႆႈတူဝ်ၼိုင်ႈၼႆၵေႃႈ သမ်ႉပဵၼ်ထၢတ်ႈၾႆးၼင်ႇၵဝ်ႇ။ ပေႃးလေႃးၵၼ်တင်းမူတ်း လႆႈတူဝ်ၵဝ်ႈၼႆၵေႃႈ သမ်ႉပဵၼ်ထၢတ်ႈၾႆး။ ပေႃးလေႃးၵၼ်တင်းမူတ်း လႆႈတူဝ်ႁႃႈၼႆၵေႃႈ သမ်ႉပဵၼ်ထၢတ်ႈၾႆးၼႃႇ။ ထၢတ်ႈၾႆးၼႆႉ မၼ်းဝႆးၼႃႇ၊ မၼ်းဝႆး မၼ်းဝႆး မၼ်းၶိုတ်းၸႂ် မၼ်းတၼ်းၸႂ်ၼႃႇ၊ ၶိုတ်းၸႂ် တၼ်းၸႂ်ၼႃႇ။ ၵႂၢမ်းတႆးႁဝ်းဝႃႈ ဢူဝ်း တၼ်းၸႂ်လီၵျႃႉၼႃႇ၊ တၼ်းၸႂ်လီၵျႃႉ၊ ၶိုတ်းၸႂ်လီၼႅၼ်ႈၼႃႇ၊ ၶိုတ်းၸႂ် တၼ်းၸႂ်ၼႃႇ။ ပေႃးဝႃႈမီးထၢတ်ႈၾႆးၼႆႉ ပေႃးထၢတ်ႈၼမ်ႉၼႆႉ မၼ်းမီးသွင်မဵဝ်းၼႃႇ၊ ထၢတ်ႈၼမ်ႉၼႆႉ မီးသွင်မဵဝ်း။ ၼမ်ႉလႆလူင်းၵႂႃႇၼၼ်ႉတႄႉ ဢၼ်ၼၼ်ႉ ပိူၼ်ႈသူၸႂ်ႉ ပိူၼ်ႈဝႃႈ မၼ်းမၢၵ်ႈမီးဝႃႈ မၼ်းမႃးၵေႃႈပႃႇ မႃးၵေႃႈၽၢၼ်ႇ မႃးၵေႃႈၵႂႃႇ မႃးၵေႃႈပူၼ်ႉၵႂႃႇ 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 ပိူၼ်ႈဝႃႈၼမ်ႉႁွင်ႈၼေႃႈ။ ထၢတ်ႈၼမ်ႉ ထၢတ်ႈၼမ်ႉၼႆႉ ပေႃးပဵၼ်ၼမ်ႉတိုင်းၼႆႉၼႃႇ ပေႃးပဵၼ်ၼမ်ႉတိုင်း ၼမ်ႉၼွင် ၼမ်ႉမေႃႇလုၵ်း ၸိူဝ်းၼႆႉ ပိူၼ်ႈႁၢမ်ႈၵျိူၵ်ႈၵျႃႉ ပိူၼ်ႈဝႃႈ မီးငိုၼ်းမီးၶမ်းၼမ်ၼႆဝႃႈ။ ထၢတ်ႈၼမ်ႉၼႆႉ မီးသွင်မဵဝ်း ၼမ်ႉလႆ ၼမ်ႉတိုင်းၼႃႇ။ ပေႃးပဵၼ်ၼမ်ႉတိုင်းၼႆႉ မၼ်းပဵၼ်ၸိူင်ႉႁိုဝ်ၼႆ တူဝ်ပႅတ်ႇၶႃႈ။ ပေႃးတူဝ်ပႅတ်ႇၼႆႉ ပဵၼ်ၼမ်ႉတိုင်းၶႃႈ။ မၼ်းၸင်ႇဝႃႈ 53 ၼႃႇ 53 ပွင်ၵၼ်ၼႆႉ လႆႈတူဝ်ပႅတ်ႇ။ တူဝ်ပႅတ်ႇၼႆႉ သမ်ႉၶိုၼ်းၵႂႃႇပဵၼ်ထၢတ်ႈၼမ်ႉတိုင်းၶႃႈၼၼ်ႉ ၼမ်ႉတိုင်း။ ၵမ်းၼႆႉ ပေႃး 57 ၼႆႉ သမ်ႉပွင်ၵၼ်ၼႆႉ ၼႃႇ 57 ပွင်ၵၼ် ၼႃႇ ပဵၼ် 12 ၼႃႇ။ ပေႃး 12 ၶိုၼ်းပွင်ၼႆ ၵမ်းလႆႈတူဝ်သၢမ်။ ဢၼ်ၼၼ်ႉၼႃႇ ၶဝ်ဝႃႈၼမ်ႉလႆၼႃႇ ပဵၼ်ထၢတ်ႈၼမ်ႉလႆ။ ဢၼ်ၼႆႉ ၼႂ်းၽၢႆႇၵၢၼ်ငိုၼ်းၼႆႉ ၶဝ်ၸဝ်ႈတူၺ်းၸိူင်ႉၼႆ ၶဝ်ဢမ်ႇတူၺ်းမိူၼ်သြႃႇမၢၼ်ႈ သြႃႇမၢၼ်ႈ သြႃႇတႆး သြႃႇပေႇတၢင်ႇ ၶဝ်ၸိူဝ်းၼၼ်ႉ ၶဝ်တွၵ်ႇဢဝ်ပဵၼ်ထၢတ်ႈလေးပႃး ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး တေႇၸေႃး ဝႃႇယေႃး ဢႃႇပေႃး ပထဝီႇ ၶဝ်တွၵ်ႇၸိူင်ႉၼႆႁေၸႂ်ႉ။ ဢၼ်ၼၼ်ႉမီးသီႇထၢတ်ႈၵူၺ်း။ ၵူၺ်းၵႃႈ ပေႃးမႃးၽၢႆႇၵၢၼ်ငိုၼ်း ၽၢႆႇၵၢၼ်မၢၵ်ႈမီးၼႆႉ ပိူၼ်ႈမႃးမႅင်ႇပဵၼ် ထၢတ်ႈမီးပႅတ်ႇထၢတ်ႈၵမ်းလဵဝ်ၶႃႈၼႃႇ၊ မီးပႅတ်ႇထၢတ်ႈ။ ထၢတ်ႈလိၼ်ၼႆႉၵေႃႈ မီးသွင်မဵဝ်း။ ထၢတ်ႈလိၼ်တႃႇမဵဝ်းၼိုင်ႈၼႆႉ ပဵၼ်တူဝ်ၸဵတ်းၶႃႈ။ တူဝ်ၸဵတ်းၼႆႉ ပွင်ႇဝႃႈ မၢၵ်ႇဢုတ်ႇၼႃႇ၊ မၢၵ်ႇဢုတ်ႇ မၢၵ်ႇဢုတ်ႇ ဢၼ်ပိူၼ်ႈၽဝ်ပဵၼ်ၵွၼ်ႈပဵၼ်ၵွၼ်ႈၼၼ်ႉ ပိူၼ်ႈႁွင်ႉဝႃႈ လိၼ်ၶႅင်။ မၢၵ်ႇဢုတ်ႇၼႆႉ သူၸဝ်ႈ ဢဝ်ႁဵတ်းသင်ဢမ်ႇလႆႈထႅင်ႈဢႃႈဝႃႈ၊ ပေႃးပဵၼ်မၢၵ်ႇဢုတ်ႇဢႃႈ ၽုၵ်ႇတူၼ်ႈမႆႉၵေႃႈ ဢမ်ႇဢွၵ်ႇဢႃႈ။ ၽုၵ်ႇၸိူဝ်ႈၽုၵ်ႇယႃႈၵေႃႈ ဢမ်ႇဢွၵ်ႇဢႃႈ။ သူၸဝ်ႈတူၺ်းလူး မၢၵ်ႇဢုတ်ႇ ပူၼ်ႉမႃးပဵၼ် 1000 ပီ 2000 ပီ ပိူၼ်ႈဢဝ်ႁဵတ်းၵွင်းမူးၼၼ်ႉ ပိူၼ်ႈဢဝ်ႁဵတ်းၵျွင်းၼၼ်ႉ ပိူၼ်ႈဢဝ်ႁဵတ်းႁူဝ်ႉၸိူဝ်းၼၼ်ႉ ပဵၼ်ပိုၼ်းဝႆႉၵူႈပွၵ်ႈ ပိူၼ်ႈၵႆႉၵႂႃႇၶုတ်းႁၼ် ဝၢင်းၵဝ်ႇ ၵွင်းမူးၵဝ်ႇၸိူဝ်းၼၼ်ႉ။ ပေႃးဝႃႈပဵၼ်မၢၵ်ႇဢုတ်ႇၼႆႉၼႆႉ မၼ်းၵႅၼ်ႇၼႃႇ ပေႃးၵႅၼ်ႇၼႃႇၼႆႉၼႆႉ ႁဵတ်းသင်ၵေႃႈဢမ်ႇလႆႈဢႃႈ ၼႃႇ ႁဵတ်းသင်ဢမ်ႇလႆႈဢႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ထၢတ်ႈၼႆႉမီးသွင်မဵဝ်းၼႃႇ ထၢတ်ႈလိၼ် ထၢတ်ႈလိၼ်ထႅင်ႈမဵဝ်းသမ်ႉ ပဵၼ်လိၼ်လီ လိၼ်လီ လိၼ်ဢၼ်ပဵၼ်ၼႂ်းၼႃးၼၼ်ႉၼႃႇ လိၼ်ၵူမ်ႇ လိၼ်ပိူဝ်ႉ လိၼ်လီ ဢၼ်ၼၼ်ႉ ၽုၵ်ႇၽၵ်း ၽုၵ်ႇယိူဝ်ႈ ၽုၵ်ႇတူၼ်ႈမႆႉတူၼ်ႈတေႃႇၵေႃႈ ဢွၵ်ႇမႃး။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ထၢတ်ႈလိၼ်လီ။ ဢၼ်ၼၼ်ႉ မၢႆၽူင်း ႁႂ်ႈၸႂ်ႉတူဝ်လႂ်ၼႆၼႃႇ 58 ၼႃႇ 58 85 ဢၼ်ၼၼ်ႉ ပဵၼ်ထၢတ်ႈလိၼ်လီ။ ထၢတ်ႈလိၼ်လီၼႆႉ ၽုၵ်ႇတူၼ်ႈမႆႉၵေႃႈၶိုၼ်ႈ ၽုၵ်ႇတူၼ်ႈယိူဝ်ႈၵေႃႈဢွၵ်ႇ ၽုၵ်ႇတူၼ်ႈမွၵ်ႇၵေႃႈမွၵ်ႇ ၽုၵ်ႇတူၼ်ႈမၢၵ်ႇၵေႃႈမၢၵ်ႇ ၵေႃႈၼၼ်ႉၼႃႇ။ ၼႂ်းၵၢၼ်ငိုၼ်းၼႆႉ ပိူၼ်ႈသမ်ႉၸႂ်ႉ ထၢတ်ႈလိၼ်ၼႆႉ မႅင်ႇပဵၼ်သွင်မဵဝ်း ထၢတ်ႈလိၼ်ၶႅင် ထၢတ်ႈလိၼ်ပိူဝ်ႉ။ ပေႃးထၢတ်ႈလိၼ်ပိူဝ်ႉၼႆႉ ၽုၵ်ႇၽၵ်း ၽုၵ်ႇယိူဝ်ႈ ၽုၵ်ႇယႃႈ ၽုၵ်ႇမွၵ်ႇ ၽုၵ်ႇမၢၵ်ႇ လႆႈၵိၼ်လႆႈယမ်ႉ။ ပေႃးပဵၼ်ထၢတ်ႈလိၼ်ၶႅင် မဵတ်ႉမၢၵ်ႇဢုတ်ႇၼႆႉသမ်ႉ မၼ်းၽုၵ်ႇႁၢင်ႈလႆႈႁေမဵဝ်းၼႃႇ။ ထၢတ်ႈလိၼ်ၵေႃႈ မႅင်ႇပဵၼ်သွင်မဵဝ်း လိၼ်ၶႅင် လႄႈ လိၼ်ပိူဝ်ႉၼႃႇ။ ထၢတ်ႈၼမ်ႉၵေႃႈ မႅင်ႇပဵၼ်သွင်မဵဝ်း ၼမ်ႉလႆ ၼမ်ႉတိုင် ၼႃႇ မႅင်ႇပဵၼ်သွင်မဵဝ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၽၢႆႇတၢင်းၵၢၼ်ငိုၼ်းၼႆႉတႄႉ တွင်ႈပဵၼ်ၵူၼ်းႁူႉမၼ်းၸတ်းပၼ်ၶႃႈၼႃႇ။ ပေႃးပဵၼ်ၵူၼ်းႁူႉၸတ်းပၼ် သူၸဝ်ႈၸင်ႇၵွႆႈလႆႈပဵၼ်သထေး။ ပေႃးတေၸႂ်ႉမၢႆၽူင်းၼႆႉ လူဝ်ႇႁူႉတႄႉတႄႉၼႃႇ။ ၵူၼ်းဢၼ်တေၸတ်းပၼ်မၢႆၽူင်းသူၸဝ်ႈၼၼ်ႉ လူဝ်ႇႁူႉတႄႉတႄႉ။ ပေႃးႁူႉဝႃႈ တူဝ်လႂ်လီ တူဝ်လႂ်ဢမ်ႇလီၼႆၵေႃႈ ဢမ်ႇပႆႇပေႃးၶႃႈ၊ ဢမ်ႇပႆႇတဵမ်ထူၼ်ႈၶႃႈ။ လူဝ်ႇလႆႈႁူႉပႃးထၢတ်ႈၼၼ်ႉၶႃႈ၊ ထၢတ်ႈဢၼ်လုင်းသြႃႇလၢတ်ႈၼႆႉ ထၢတ်ႈလိၼ်မီးသွင်မဵဝ်း၊ ထၢတ်ႈလိၼ်ပိူဝ်ႉ ထၢတ်ႈလိၼ်ၶႅင်။ ထၢတ်ႈၼမ်ႉၼႆႉၵေႃႈ ၼမ်ႉလႆႁႃႉ ၼမ်ႉၼွင်ႁႃႉ ၼႆႉမီးသွင်မဵဝ်းၼႃႇ။ ပေႃးၸိူင်ႉၼၼ် ၸင်ႇၵွႆႈပွင်ႇဝႃႈ ၸတ်းမၢႆၽူင်း ၸတ်းမၢႆၸၢၵ်ႈလၢတ်ႈပၼ် ၵူၼ်းဢဝ်ၵႂႃႇၸႂ်ႉၼၼ်ႉ တေမၢၵ်ႈတေမီးႁႃႉ တေလူၺ်းႁႃႉ တေမၢၵ်ႈမီးႁႃႉ မၢၵ်ႈမီး တေပဵၼ်သထေးႁႃႉ ပဵၼ်သထေး ၵေႃႈ ပေႃးဝႃႈ တွၵ်ႇတူၺ်းယဝ်ႉၼႆ ၶဝ်ႁူႉၵမ်းလဵဝ်ဢႃႈၼႃႇ။ ပေႃးႁၼ်မၢႆၽူင်းယဝ်ႉၼႆၼႆႉ ႁၼ်ၵျူဝ်ႇၸတႃႇၵေႃႉၼၼ်ႉၼႆႉ ၶိုင်ႈၼိုင်ႈၵမ်းလဵဝ်ဢႃႈ။ ပေႃးႁဝ်းၶႃႈႁၼ်မၢႆၽူင်း ၵူၼ်းဢၼ်ၸႂ်ႉမႃး 6 ပီ ႁဝ်းၶႃႈဢမ်ႇႁူႉၸၵ်းတူဝ်မၼ်း ႁဝ်းၶႃႈဢမ်ႇႁၼ်ၼႃႈမၼ်း ႁဝ်းၶႃႈႁေႃးလႆႈၶိုင်ႈၼိုင်ႈၵမ်းလဵဝ်ၶႃႈ။ ႁဝ်းၶႃႈႁေႃးလႆႈၼိုင်ႈၶိုင်ႈၵမ်းလဵဝ် မၢၼ်ႇတႃႇ 50 ၼႃႇ။ ၼႂ်း 100 ၼႆႉ ႁဝ်းၶႃႈႁေႃးလႆႈ 50 မၢၼ်ႇ ဢၼ်မၢၼ်ႇမၢၼ်ႇမႅၼ်ႈ ဢၼ်မႅၼ်ႈဢၼ်မၢၼ်ႇ ႁဝ်းၶႃႈတူၺ်းလႆႈ 50 ၵမ်းလဵဝ်ဢႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢႆၽူင်းၼႆႉ ဢမ်ႇယုမ်ႇၼႆ ယႃႇပေဝႃႈလႃးလႃးၼႃႇ၊ ဢမ်ႇယုမ်ႇၼႆ ယႃႇပေဝႃႈ။ ၵွပ်ႈဝႃႈ တူဝ်ၼပ်ႉၼႆႉ မၼ်းမီးႁွပ်ႈတူဝ်သူၸဝ်ႈဢႃႈ၊ ႁွပ်ႈတူဝ်ႁဝ်းဢႃႈၼႃႇ။ ႁဝ်းလိုမ်း ၸဵၼ်းၸႃးတူၺ်းလူး။ သိူဝ်ႈႁဝ်းၼႆႉ ႁဝ်းသႂ်ႇၼမ်ႇပၢတ်ႈသင်၊ ၼမ်ႇပၢတ်ႈ 30 ၼႆႉ 37 38 ၼႆႉ ၼမ်ႇပၢတ်ႈသိူဝ်ႈႁဝ်းၼႆႉ 27 28 ၼႆႉ ၼႆႉၵေႃႈပဵၼ်တူဝ်ၼပ်ႉ။ ၶႅပ်းတိၼ်ႁဝ်း သွၵ်းတိၼ်ႁဝ်း သႂ်ႇၼမ်ႇပၢတ်ႈသင်၊ ၼမ်ႇပၢတ်ႈ 7 ၼမ်ႇပၢတ်ႈ 8 ၼမ်ႇပၢတ်ႈ 9 ၼမ်ႇပၢတ်ႈ 10 11 12 13 14 15 16 ႁဝ်းသႂ်ႇၼမ်ႇပၢတ်ႈ ပဵၼ်တူဝ်ၼပ်ႉမိူၼ်ၵၼ်။ သွၵ်းတိၼ်ၵေႃႈပဵၼ်တူဝ်ၼပ်ႉ၊ သိူဝ်ႈၵေႃႈပဵၼ်တူဝ်ၼပ်ႉ၊ ၼႃႇလီႇဢၼ်ႁဝ်းသႂ်ႇၵေႃႈပဵၼ်တူဝ်ၼပ်ႉၼႃႇ၊ ၼႃႇလီႇယၢမ်းမွင်းၼႆႉ။ ၵမ်းၼႆႉ ပေႃးၵူၼ်းထဝ်ႈၵေႃႈသႂ်ႇမၢၼ်ႇတႃၼႆႉ၊ မၢၼ်ႇတႃၼႆႉၵေႃႈပဵၼ်တူဝ်ၼပ်ႉဢေႃႈ။ ႁႅင်းမၼ်းၵႃႈႁိုဝ်ၼႆႉ၊ ႁႅင်းမၼ်း 37 38 50 100 ၼႆႉ မၼ်းမီးဝႆႉ၊ 300 ၼႆႉၵေႃႈမီး ႁႅင်းမၢၼ်ႇတႃၼႆႉ ၵေႃႈပဵၼ်တူဝ်ၼပ်ႉမိူၼ်ၵၼ်။ တူဝ်ၼပ်ႉၼႆႉ ၵူၼ်းႁဝ်းၼႆႉ သုင်လၢႆၼိဝ်ႉ သုင်လၢႆသွၵ်ႇ တၢင်းသုင်ၵႃႈႁိုဝ် တၢင်းၵႂၢင်ႈၵႃႈႁိုဝ်ၼႆႉ ပိူၼ်ႈတႅၵ်ႇ တူဝ်ၵူၼ်းႁဝ်းၼႆႉၵေႃႈ ပဵၼ်တူဝ်ၼပ်ႉ။ သုင်ၵႃႈႁိုဝ်ၼႆႉ 175 165 ၼႃႇ တၢင်းသုင်ၵူၼ်းႁဝ်း ၼႆႉၵေႃႈပဵၼ်တူဝ်ၼပ်ႉ။ သမ်ႉတူဝ်ၼပ်ႉၼႆႉ ဢၼ်လၵ်ႉသမႃးၶဝ်ၼၼ်ႉ ႁဵတ်းႁိူၼ်း ႁဵတ်းၵျွင်း ႁဵတ်းၸပွႆး ႁဵတ်းၽိူၼ်ၵိၼ်ၶဝ်ႈ ႁဵတ်းတိုၵ်း ၵူႈမဵဝ်းၼႆႉ ၶဝ်ၵေႃႈၸႂ်ႉတူဝ်ၼပ်ႉဢႃႉ ၵႂၢင်ႈၵႃႈႁိုဝ် သုင်ၵႃႈႁိုဝ် ယၢဝ်းၵႃႈႁိုဝ် ပွတ်းၵႃႈႁိုဝ် ၼႃၵႃႈႁိုဝ် မၢင်ၵႃႈႁိုဝ်ၼႆႉ ၶဝ်ၸႂ်ႉတူဝ်ၼပ်ႉႁေလႄႈ ႁဵတ်းၸင်ႇၵွႆႈပဵၼ်ၸပွႆးမႃး ၸင်ႇၵွႆႈပဵၼ်ၽိူၼ်ၵိၼ်ၶဝ်ႈမႃး ၸင်ႇၵွႆႈပဵၼ်တိုၵ်းမႃး ၸင်ႇၵွႆႈပဵၼ်ႁိူၼ်းမႃး ၼႃႇ။ လၵ်ႉသမႃးၶဝ်ၼႆႉ ၶဝ်ၸႂ်ႉတူဝ်ၼပ်ႉ တႅၵ်ႇႁေ တတ်းႁေ လိူဝ်ႈႁေ ဢဝ်မႆႉၼႃးတွၵ်ႇႁေ ၸင်ႇၵွႆႈပဵၼ်ႁိူၼ်းမႃး။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼပ်ႉၼႆႉ ၵူၼ်းႁဝ်းဢမ်ႇလႆႈဝူၼ်ႉတူၺ်းမႅၼ်ႈၵူၺ်း။ ပေႃးဝႃႈဝူၼ်ႉတူၺ်းမႅၼ်ႈၼႆႉ မီးႁွပ်ႈတူဝ်ႁဝ်းၵူႈတီႈဢႃႉ ၼႃႇ။ ပေႃးဝူၼ်ႉတူၺ်းမႅၼ်ႈမႅၼ်ႈၼႆႉ ဝူၼ်ႉတူၺ်းလီလီၼႆႉ မီးႁွပ်ႈတူဝ်ႁဝ်းၵူႈတီႈ။ ၵမ်ႈၽွင်ႈၼႆႉ ယူႇဢမ်ႇလႆႈဝူၼ်ႉတူၺ်းမႅၼ်ႈဝႃႈ ႁိမ်းတူဝ်ႁဝ်းၼႆႉ ပဵၼ်တူဝ်ၼပ်ႉလၢႆလၢႆၼႆႉ ၼႃႇ။ ၼႆႉလႄႈ ၸဵၼ်းၸႃးတူၺ်း ဝူၼ်ႉတူၺ်းၶႃႈလႃႈ။ တူဝ်ၼပ်ႉဢၼ်ႁဝ်းမႃးၸႂ်ႉပဵၼ်မၢႆၸၢၵ်ႈလၢတ်ႈၼႆႉသမ်ႉ ထၢတ်ႈမၼ်းၶိုၼ်ႈၵႂႃႇတီႈၵျူဝ်ႇတူႉပုၼ်ႉ ၼႃႇ လုၵ်ႉတီႈၵျူဝ်ႇတူႉႁေ လူင်းမႃးၶိုၼ်းတီႈၵူၼ်းႁဝ်း။ ပေႃးဝႃႈၸႂ်ႉတူဝ်ၼပ်ႉလီၼႆၵေႃႈ ပေႃးႁဝ်းဢုပ်ႇသင် ပေႃးႁဝ်းလၢတ်ႈသင်ၼႆၵေႃႈ မၼ်းတေၸွႆႈႁႂ်ႈၵၢၼ်ငၢၼ်းႁဝ်းယဝ်ႉတူဝ်ႈဝႆး ၵၢၼ်တတ်းသိၼ်ၸႂ်ၵေႃႈဝႆး ဢၵျၢင်ႉၵူၼ်းႁဝ်း တၢင်းယၢမ်ႈၵူၼ်းႁဝ်း ၼမ်ႉၸႂ်ၵူၼ်းႁဝ်း ဢွၵ်ႇမႃးတီႈမၢႆၽူင်း မၢႆၸၢၵ်ႈလၢတ်ႈသူၸဝ်ႈၵမ်းလဵဝ်ဢႃႉ။ မၢႆၸၢၵ်ႈလၢတ်ႈသူၸဝ်ႈၼႆႉ ပေႃးသူၸဝ်ႈၸႂ်ႉ 6 ပီယဝ်ႉၼႆ ပိူၼ်ႈဢဝ်ၵႂႃႇတူၺ်းမၢႆၸၢၵ်ႈႁေႁေႃးၼႃႇ ႁေႃးလႆႈၶိုင်ႈၼိုင်ႈၵမ်းလဵဝ်ဢႃႉ။ ပေႃးဝႃႈပၢၵ်ႇၼႆၵေႃႈ တႃႇ 50 ၼႆႉ ပိူၼ်ႈတၵ်ႉမႅၼ်ႈၵမ်းလဵဝ် တၵ်ႉမၢၼ်ႇၵမ်းလဵဝ်။ ဢၼ်ၼႆႉမီးသလၢတ်ႇတၵ်ႉ ဢမႃႇၶၢမ်ႇ မၢၼ်ႇမူတ်းၼႃႇ မၢၼ်ႇမူတ်းဢႃႉ။ ပေႃးၸႂ်ႉ 6 ပီဢႃႉ တင်ႈတႄႇလွင်ႈလၢတ်ႈၸႃ လွင်ႈယူႇသဝ်း လွင်ႈၵႂႃႇလွင်ႈပႆ လွင်ႈမၢၵ်ႈမီး ၼမ်ႉၸႂ် ဢၵျၢင်ႉ ၵူႈမဵဝ်းၵူႈမဵဝ်းၼႆႉ ပိူၼ်ႈၼႆႉ ဢမ်ႇလူဝ်ႇႁၼ်တူဝ်ၵူၼ်းၶႃႈ ပိူၼ်ႈဢမ်ႇလူဝ်ႇႁၼ်ၼႃႈၶႃႈ။ ၵူၺ်းၵႃႈလၢတ်ႈဝႃႈ ၵေႃႉၼႆႉၸႂ်ႉမႃး 6 ပီယဝ်ႉၼႆ။ ပေႃးသူၸဝ်ႈၸႂ်ႉတဵမ် 6 ပီယဝ်ႉ မႃးၸူးလုင်းသြႃႇလႄႈ လုင်းသြႃႇတေဢွၼ်သူၵႂႃႇတၵ်ႉတႄႉ။ ပေႃးဢဝ်မၢႆၽူင်းယိုၼ်ႈၼႄပၼ်ပိူၼ်ႈဢႃႉ ပိူၼ်ႈႁေႃးလႆႈမႅၼ်ႈဢဝ် မႅၼ်ႈဢဝ်မူတ်းဢႃႉ။ ယေႃးၵႃႇၼႆႉပဵၼ်ၵႃႈလႂ် ယေႃးၵႃႇၼႆႉပဵၼ်ဢီႈသင်ၼႆ ဢမ်ႇတၢပ်ႈလူဝ်ႇလၢတ်ႈၼႄပိူၼ်ႈ ပိူၼ်ႈႁူႉမူတ်းၶႃႈ။ ပဵၼ်ယေႃးၵႃႇသင်ၼႆၵေႃႈ ပိူၼ်ႈႁူႉမူတ်းဢႃႉ။ ပဵၼ်ၵႃႈလႂ်ၼႆၵေႃႈ ႁူႉမူတ်းဢႃႉ။ ပဵၼ်သင်ၼႂ်းႁိူၼ်း တၢင်းမႆႈမီးသင်ၼႆၵေႃႈ ပိူၼ်ႈႁူႉမူတ်းဢႃႉ။ ဢၼ်တီႈဢမ်ႇၶိုၼ်ႈယႂ်ႇလႆႈၼႆႉ ပဵၼ်ယွၼ်ႉသင်ၼႆၵေႃႈ ပိူၼ်ႈႁူႉဢႃႉ။ ၵၢၼ်ၼႆႉမၼ်း ၵိုတ်းၵိုတ်းၶမ်ၶမ်ၼႆႉ ယွၼ်ႉသင်ၼႆၵေႃႈ ပိူၼ်ႈႁူႉ။ ပေႃးဝႃႈႁၼ်မၢႆၽူင်းဢႃႉ ပေႃးႁၼ်မၢႆၸၢၵ်ႈလၢတ်ႈၼႆ ပိူၼ်ႈႁူႉၵမ်းလဵဝ်။ ၵူၼ်းၵေႃႉၼႆႉပဵၼ်ၼႆဢိူဝ်ႈ ၵူၼ်းၵေႃႉၼႆႉပဵၼ်ၼႆဢိူဝ်ႈၼႆ။ ပေႃးပဵၼ်ၵူၼ်းလူင်ၼႆၵေႃႈ ႁူႉၵမ်းလဵဝ်ၼႃႇ။ ပဵၼ်ၵူၼ်းလူင်ၼႆတႄႉ ႁူႉၵမ်းလဵဝ် မီးယႃႇထူးသင်ၼႃႇ။ ပဵၼ်ၵူၼ်းမီး ပဵၼ်သထေးၼႆၵေႃႈ ႁူႉၵမ်းလဵဝ်။ ပဵၼ်ပေႃႈလဵင်ႉပိူၼ်ႈၼႆၵေႃႈ ႁူႉၵမ်းလဵဝ်။ ၵူၺ်းၵႃႈ မၢႆၽူင်းဢၼ်တေလႆႈၵႂႃႇၸူးတွၵ်ႇၼၼ်ႉ တေလႆႈၸႂ်ႉတဵမ် 6 ပီၵွၼ်ႇ။ ပေႃးတဵမ် 6 ပီယဝ်ႉၼႆ ႁဝ်းၶႃႈတေလၢတ်ႈၼႄသူၸဝ်ႈဝႃႈ ၽႂ်ၸႂ်ႉတဵမ် 6 ပီ ပေႃးၶႂ်ႈၵႂႃႇတွၵ်ႇတႄႉ ဢမ်ႇလူဝ်ႇလၢတ်ႈဝၼ်းၵိူတ်ႇ ဢမ်ႇလူဝ်ႇလၢတ်ႈဢသၢၵ်ႈ ဢဝ်မၢႆၽူင်းၵႂႃႇတႅမ်ႈပၼ်မၼ်းၼႆ မၼ်းႁေႃးဢွၵ်ႇမႃး မႅၼ်ႈမူတ်းဢႃႉ မႅၼ်ႈၵူႈမဵဝ်းဢႃႉ။ မၼ်းဢမႃႇၶၢမ်ႇဝႃႈ 50 ၶိုင်ႈၼိုင်ႈၶွင်ပဵၼ်ယူႇၼႆႉၼႃႇ တူဝ်ၵူၼ်းၵေႃႉၼၼ်ႉၼႃႇ မၢၼ်ႇၵူႈမဵဝ်း မႅၼ်ႈၵူႈမဵဝ်းၼႆဝႃႈ။ ၵွပ်ႈပိူဝ်ႈမၼ်း ပေႃးပဵၼ်ၸိူင်ႉၼၼ်ၼႆၵေႃႈ ႁဝ်းၶႃႈဝႃႈ မၼ်းၸွႆႈႁဝ်းၶႃႈလႆႈၶိုင်ႈၼိုင်ႈၵမ်းလဵဝ်ဢႃႉ။ တႃႇတေပူၵ်းပွင် ၽဝၸၢတ်ႈပၢၼ်ၵူၼ်းႁဝ်း ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမၢၵ်ႈမီး ႁႂ်ႈလၵ်းလႅမ် ႁႂ်ႈၺၢၼ်ႇလီ ပိင်ႇၺႃႇလီ ႁႂ်ႈပဵၼ်ၵူၼ်းၸႂ်လီ ႁႂ်ႈပဵၼ်ၵူၼ်းမီးသတိ ဝီႇရိယ ႁႂ်ႈမီးသတိပိင်ႇၺႃႇ ႁႂ်ႈပဵၼ်ၵူၼ်းမေႃလၢတ်ႈမေႃၸႃ ႁႂ်ႈပဵၼ်ၵူၼ်းမေႃဢုပ်ႇ ႁႂ်ႈပဵၼ်ၵူၼ်းလူင်ႉလႅင်း လႅတ်းသႅဝ်းလၵ်းလႅမ်လႆႈၼၼ်ႉ မၢႆၽူင်းၼႆႉ မၼ်းၸွႆႈလႆႈၵူႈမဵဝ်းၶႃႈ။ ႁဝ်းၶႃႈ သူၸဝ်ႈဝႆႉၸႂ်လႄႈ ႁဝ်းၶႃႈလပ်ႉလွင်းပၼ်သူၸဝ်ႈ ဢမႃႇၶၢမ်ႇသူၸဝ်ႈၼၼ်ႉ ဢမႃႇၶၢမ်ႇဝႃႈ ၶႂ်ႈၸၢမ်းတူၺ်းၸိူင်ႉႁိုဝ် ပေႃးဝႃႈလုၵ်ႈဢွၼ်ႇၶၢၼ်ႉၵႂႃႇႁူင်းႁဵၼ်းၼႃႇ ၶၢၼ်ႉၵႂႃႇသွၼ်လိၵ်ႈၼႃႇ မၼ်းၶႂ်ႈၵႂႃႇႁူင်းႁဵၼ်း လၵ်ႉပၢႆႈႁူင်းႁဵၼ်းၼႆ ႁဝ်းၶႃႈလႅၵ်ႈမၢႆၽူင်းပၼ် ႁၼ်ဢၵျူဝ်းၵမ်းလဵဝ်။ ပေႃးဝႃႈလုၵ်ႈဢွၼ်ႇႁူင်းႁဵၼ်းၼႆႉ သွၼ်ၵေႃႈဢမ်ႇတွင်း သွၼ်လိၵ်ႈၵေႃႈဢမ်ႇမေႃ ဢၼ်ၼၼ်ႉၵေႃႈ ႁဝ်းၶႃႈလႅၵ်ႈပၼ်မၢႆၽူင်း ႁၼ်ဢၵျူဝ်းၵမ်းလဵဝ်။ ပေႃးဝႃႈလုၵ်ႈဢွၼ်ႇႁဝ်းၶႃႈၼႆႉ ၶီႈၵူဝ်ပိူၼ်ႈၼႃႇ မီးၸႂ်ၵူဝ်ၼႃႇ ပိူၼ်ႈၸႂ်ႉသင်ၵေႃႈႁဵတ်းၵူႈမဵဝ်း ၼၼ်ႉၵေႃႈ ႁဝ်းၶႃႈလႅၵ်ႈပၼ်မၢႆၽူင်း လႅၵ်ႈလၢႆႈဢၵျၢင်ႉမၼ်း လႅၵ်ႈလၢႆႈၼမ်ႉၸႂ်မၼ်း ပဵၼ်ၵူၼ်းႁတ်းႁၢၼ်ၶိုၼ်ႈမႃးၵမ်းလဵဝ် ပဵၼ်ၵူၼ်းႁတ်းတွပ်ႇႁတ်းထဵင် ႁတ်းၶဵင်ႇတႃႉပိူၼ်ႈၶိုၼ်ႈမႃးၵမ်းလဵဝ်။ ၸိူဝ်းၼႆႉ ႁဝ်းၶႃႈ တူဝ်ထူပ်းမႃး ၼႃႈ၊ လုၵ်ႈဢွၼ်ႇၶၢၼ်ႉၵႂႃႇႁူင်းႁဵၼ်း၊ လုၵ်ႈဢွၼ်ႇသွၼ်လိၵ်ႈဢမ်ႇမေႃ၊ ဢမ်ႇၼၼ်ၵေႃႈ လုၵ်ႈဢွၼ်ႇၶီႈၵူဝ် ၼႃႈ၊ ၵူဝ်ပိူၼ်ႈ ဢီႈသင်ၵေႃႈၵူဝ်ပိူၼ်ႈ ဢီႈသင်ၵေႃႈၵူဝ်ပိူၼ်ႈ ၼႃႈ။ ပေႃးလႅၵ်ႈပၼ်မၢႆၽူင်း လႅၵ်ႈလၢႆႈလႆႈၼမ်ႉၸႂ်ၶဝ် ဢၵျၢင်ႉၶဝ် တၢင်းယၢမ်ႈၶဝ် တၢင်းႁဵတ်းတၢင်းသၢင်ႈၶဝ် ၸႂ်ၵူဝ်ၶဝ် လႅၵ်ႈလၢႆႈလႆႈမူတ်း ၼႃႈ။ ၼႃႈ တင်ႈတႄႇၸိူဝ်းၼႆႉၵႂႃႇၼႆႉ ပေႃးပဵၼ်ၵူၼ်းလူင် ပေႃးမႄႈယိင်းဢမ်ႇႁၵ်ႉ ၵူၼ်းၸၢႆးၵေႃႉလႂ်ဝႃႈ မႄႈယိင်းဢမ်ႇႁၵ်ႉ မႃးၸူးလုင်းသြႃႇ၊ လုင်းသြႃႇတေလႅၵ်ႈပၼ်မၢႆၽူင်း ႁဵတ်းႁႂ်ႈမႄႈယိင်းႁၵ်ႉ ႁဵတ်းႁႂ်ႈမႄႈယိင်းၸွႆႈၵၢၼ်ငၢၼ်းၵူႈလွင်ႈ ၼႆၵေႃႈ ႁဵတ်းလႆႈၵမ်းလဵဝ် ၸွႆႈလႆႈၵမ်းလဵဝ်။ ၵူၼ်းၸၢႆးႁႂ်ႈမႄႈယိင်းႁၵ်ႉ တႄႉၵေႃႈ ႁဝ်းၶႃႈၸွႆႈလႆႈတႄႉတႄႉ၊ ႁဝ်းၶႃႈၼႆႉ လၢတ်ႈတႄႉ ႁဵတ်းလႆႈတႄႉၶႃႈ။ ႁဝ်းၶႃႈတႄႉ ဢမ်ႇလႅၼ်သူၸဝ်ႈၼႃႈ၊ ဢမ်ႇလႅၼ်သူၸဝ်ႈ။ ၵွပ်ႈပိူဝ်ႈဝႃႈ ႁဝ်းၶႃႈမီးသြႃႇထႅင်ႈ ၵႆႉၵႂႃႇႁဵၼ်းမႃး သွၼ်မႃး ႁူႉမႃး ဝႃႈၸႂ်ႉဢဝ်မႄႈယိင်းႁၵ်ႉတႄႉႁႃႉၼႆ ၸၢမ်းတူၺ်း၊ ပေႃးဢမ်ႇယုမ်ႇၵေႃႈ ၸၢမ်းတူၺ်း၊ ႁၵ်ႉတႄႉတႄႉၶႃႈ ၼႃႈ။ ၵမ်းၼႆႉ တႃႇၵူၼ်းယိင်း ပေႃးၶႂ်ႈႁႂ်ႈၵူၼ်းၸၢႆးႁၵ်ႉ ႁႂ်ႈၼၼ်ႉၵေႃႈႁဵတ်းလႆႈ၊ ႁႂ်ႈၵူၼ်းၸၢႆးႁၵ်ႉ ႁႂ်ႈၵူၼ်းၸၢႆးၸွႆႈလိူဝ် ႁႂ်ႈၵူၼ်းၸၢႆးပၼ်ငိုၼ်း ၸိူဝ်းၼႆႉၵေႃႈႁဵတ်းလႆႈ။ ဢမ်ႇလူဝ်ႇတႆႈတဵၼ်း ဢမ်ႇလူဝ်ႇတႆႈဢၢင်း ဢမ်ႇလူဝ်ႇမီးလၵ်းၽွႆး ဢမ်ႇလူဝ်ႇမီးမဵတ်ႉတႃႇ ဢၸုၼ်းလၵ်းၽွႆး ၽယွင်းမဵတ်ႉတႃႇ 528 ဢမ်ႇလူဝ်ႇႁႂ်ႈမဵဝ်း။ ဢဝ်မၢႆၽူင်းၼႆႉ ဢဝ်မၢႆၸၢၵ်ႈလၢတ်ႈၼႆႉ ပိၼ်ႇပၼ်ၼႂ်းၶိူင်ႈသူၸဝ်ႈၵူၺ်း။ ၵူၺ်းၵႃႈ ပေႃးသူၸဝ်ႈတေမႃးၸူးလုင်းသြႃႇၼႆ သူၸဝ်ႈလူဝ်ႇလၢတ်ႈတၢင်းလူဝ်ႇသူၸဝ်ႈ၊ ၶႂ်ႈႁဵတ်းသင် ၶႂ်ႈပဵၼ်ၸိူင်ႉႁိုဝ်ၼႆ လူဝ်ႇလၢတ်ႈၼႄၵူၺ်း။ ပေႃးလၢတ်ႈၼႄၵေႃႈ ၸွႆႈပၼ်လႆႈၶႃႈ ၼႃႈ၊ ၸွႆႈပၼ်လႆႈ။ လႅၵ်ႈမၢႆၽူင်းၵူၺ်း လႅၵ်ႈမၢႆၸၢၵ်ႈလၢတ်ႈၵူၺ်း ၸွႆႈပၼ်လႆႈၵူႈမဵဝ်းၶႃႈ။ ပေႃးၶႂ်ႈႁၢင်ႈလီၼႃႈ ၶႂ်ႈႁၢင်ႈလီလိူဝ်ၵဝ်ႇၼႆၵေႃႈ ၸွႆႈလႆႈ။ ၶႂ်ႈမေႃပျေႃႇ ၶႂ်ႈမေႃပျၢၵ်ႈၼႆၵေႃႈလႆႈ၊ ၶႂ်ႈႁတ်းႁၢၼ် ၶႂ်ႈၸႂ်ငၢၼ်ၼႆၵေႃႈ ၸွႆႈပၼ်လႆႈ။ ပေႃးဝႃႈမၢႆၽူင်းၼႆႉ မၢႆၸၢၵ်ႈလၢတ်ႈၼႆႉ တီႈပွင်ႇမၼ်း ဢထိပ်ႉပႄႇမၼ်း မၼ်းမီးၼႂ်းတူဝ်ၼပ်ႉၼၼ်ႉၶႃႈ ပဵၼ်ၵူႈ ပဵၼ်ၵူႈဝႆႉၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ လႆႈလၢတ်ႈမႃး 20 ၼႃးထီးဢႃႉၼေႃႈ၊ 20 မိၼိတ်ႉဢႃႉ။ လၢတ်ႈတေႃႇ ပေႃႈမႄႈပီႈၼွင်ႉၶဝ် 20 မိၼိတ်ႉဢႃႉ။ ဢၼ်တီႈလိူဝ်ၼႆႉ 30 မိၼိတ်ႉ 35 မိၼိတ်ႉၼႃႇ တေယွၼ်းတူၺ်းပၼ် ဢၼ်တီႈပေႃႈမႄႈပီႈၼွင်ႉၶဝ်ထၢမ်မႃး တႅမ်ႈၶိုၼ်ႈမႃးတီႈတၢင်းၼႃႈလုင်းသြႃႇၼႆႉ ၵေႃႈၼမ်ဢႃႉ တေၶိုၼ်းတူၺ်းပၼ်ၵမ်းၶႃႈၼေႃႈ။ ၵွပ်ႈပိူဝ်ႈၼမ်ဢႃႉ ၵေႃႈတူၺ်းပၼ်ၵမ်းၶႃႈ။ ၵေႃႉထီႉၼိုင်ႈၶႃႈ။ မႂ်ႇသုင်ၶႃႈ။ 093 049 4101 ၼႃႇ။ ဢၼ်ၼႆႉဢမ်ႇလီၶႃႈ။ 30 ၵေႃႈပဵၼ်ယေႃးၵႃႇ၊ 1001 ဢၼ်ၼႆႉၵေႃႈပဵၼ်ယေႃးၵႃႇၼႃႇ။ ႁဝ်းၶႃႈဝႃႈ ပႅတ်ႇႁႂ်ႈၼႆ မၼ်းဢမ်ႇလီ။ 062 079 4564 ဢၼ်ၼႆႉၵေႃႈဢမ်ႇလီၶႃႈ။ ပေႃးဝႃႈမၼ်းမီး 02 20 ၵေႃႈဢမ်ႇလီ၊ 07 70 ၵေႃႈဢမ်ႇလီၼႃႇ။ လႄႈၵေႃႈ ၵေႃႉထီႉသၢမ် 097 986 4522 ၼႃႇ။ ဢၼ်ၼႆႉလီၶႃႈ လီၶႃႈ။ ၸၢႆး ၵူၼ်းၸၢႆးၼႃႇ။ ၵႂႃႇတူၺ်းထိုင်ၵေႃႉ 097 756 097-997-1979 ဢၼ်ၼႆႉၵေႃႈလႆႈၶႃႈၼႃႇ ၸႂ်ႉလီၶႃႈ။ 097-9862-692 ဢၼ်ၼႆႉၵေႃႈလီၶႃႈ။ 094-843-3436 ဢၼ်ၼႆႉတႄႉ ပေႃးမီးငိုၼ်းၵေႃႈ လႅၵ်ႈထႅင်ႈၼေႃႈ လႅၵ်ႈထႅင်ႈဢၼ်။ 093-296-3251 ဢၼ်ၼႆႉလႆႈၶႃႈ ၸႂ်ႉလႆႈ။ 094-691-2756 ဢၼ်ၼႆႉတႄႉ ဢဝ် 8 ႁႂ်ႈ ဢမ်ႇလီ။ 1221 ဢၼ်ၼႆႉၵေႃႈဢမ်ႇလီ၊ 2772 ၵေႃႈဢမ်ႇလီၶႃႈ။ 098-810-4173 ဢၼ်ၼႆႉၵေႃႈ 8 ႁႂ်ႈၵၼ်ၼေႃႈ၊ ပေႃးဝႃႈမၼ်း 8118 ဢၼ်ၼႆႉၵေႃႈဢမ်ႇလီ၊ 0440 ဢၼ်ၼႆႉၵေႃႈဢမ်ႇလီ၊ 0110 ဢၼ်ၼႆႉၵေႃႈဢမ်ႇလီ၊ 7337 ဢၼ်ၼႆႉၵေႃႈဢမ်ႇလီၶႃႈ၊ မၼ်းလႅဝ်ဢႃႈၼႃႇ ဢဝ် 8 ႁႂ်ႈ။ တူၺ်းထႅင်ႈၵေႃႉၶႃႈၼေႃႈ။ 093-281-2652 ၼႃႇ။ ဢၼ်ၼႆႉမီး 81 ၶႃႈ၊ ပေႃးမီး 8118 တႄႉဢမ်ႇလီ၊ ယဝ်ႉၵေႃႈ 1221 ၵေႃႈဢမ်ႇလီၼႃႇ၊ ဢဝ် 8 ႁႂ်ႈၼႃႇ။ 099-229-2559 ဢၼ်ၼႆႉလီၶႃႈ၊ ဢၼ်ၼႆႉလီတႄႉတႄႉ။ 094-243-599 ဢၼ်ၼႆႉၵေႃႈလီၶႃႈ။ 094-691-2756 ဢၼ်ၼႆႉ မိူဝ်ႈၵႆႈထၢမ်မႃးလူး၊ ထၢမ်မႃးၶႃႈ။ 1221 ဢမ်ႇလီ၊ 2772 ဢၼ်ၼႆႉၵေႃႈဢမ်ႇလီၶႃႈ။ 094-738-8486 ၼႃႇ၊ ဢၼ်ၼႆႉၵေႃႈဢမ်ႇလီၶႃႈ၊ 7337 ၵေႃႈဢမ်ႇလီၶႃႈ။ 094-824-5417 ဢၼ်ၼႆႉၵေႃႈ ၸႂ်ႉလႆႈၶႃႈၼေႃႈ။ 065-615-4912 ဢၼ်ၼႆႉဢမ်ႇလီၶႃႈ၊ 1221 ဢမ်ႇလီ။ 061-292-5689 ၼႃႇ၊ ပေႃးမီး 1221 ၼႆႉ ယႃႇပေၸႂ်ႉၶႃႈၼႃႇ၊ ယႃႇပေၸႂ်ႉ၊ မၼ်းပူၼ်ႉတုၵ်ႉၶလႆႈၶႃႈၼေႃႈ။ ဢဝ် 8 ႁႂ်ႈၼႃႇ၊ 1221 ၼႆႉ မၼ်းပူၼ်ႉတုၵ်ႉၶလႆႈပွၵ်ႈၶႃႈၼႃႇ။ 1221 2772 ဢၼ်ၼႆႉ မၼ်းတုၵ်ႉၶၼႃႇ ႁိူဝ်ႉၼႃႇ၊ ယဝ်ႉၵေႃႈ မၼ်းမီးလႆႈၼႃႇ၊ မၼ်းပဵၼ်ၵူၼ်းၽၢၼ်ၼႃႇ၊ ဢဝ် 8 ႁႂ်ႈၼႃႇ။ ပေႃးမီး 7227 ၼႆႉၵေႃႈ 8 ႁႂ်ႈ ယႃႇပေၸႂ်ႉၼေႃႈ။ ဢၼ်ၼႆႉ 098-797-2699 ၼႃႇ၊ မၼ်းမီး 7227 ဢၼ်ၼႆႉၶႃႈ။ 093-296-1524 ဢၼ်ၼႆႉတႄႉလီၶႃႈ၊ ၸႂ်ႉလႆႈၶႃႈ။ 099-291-4657 ၼႃႇ၊ ဢၼ်ၼႆႉလႆႈဢႃႈ။ 062-942-5171 ၸႂ်ႉလႆႈၶႃႈ။ 062-263-300385 ၼႃႇ၊ မၼ်းဢမ်ႇလီၶႃႈ၊ ဢဝ် 8 ႁႂ်ႈၼႃႇ။ 3003 ၼႆႉ ဢမ်ႇလီ၊ ဢဝ် 8 ႁႂ်ႈ။ 094-652-3634 ၼႃႇ၊ ဢၼ်ၼႆႉ ၸႂ်ႉလႆႈၶႃႈ။ ၵူၺ်းၵႃႈ ပေႃးမီး 3443 ၼႆႉ လူဝ်ႇၵိၼ်ၼမ်ႉၼမ်ၼမ်ၼႃႇ၊ ၸၢင်ႈပဵၼ် လူမ်းမႆႈၼႂ်းသူပ်း ၼႂ်းၶေႃး ႁိူၵ်ႇလိူတ်ႈ ၶဵဝ်ႈၸဵပ်း လိၼ်ႉၸဵပ်း ၶေႃးၸဵပ်း ၸိူင်ႉၼႆၶႃႈ၊ ပဵၼ်လူမ်းမႆႈတၢင်းၼႂ်းၶႃႈ။ ဢေႃႈၶႃႈ။ 062-926-8836 ၼႃႇ။ ပေႃႈသြႃႇၶႃႈ ၸွင်ႇလီၼႆၼေႃႈ။ ၵေႃႈၸႂ်ႈလႄႈၶႃႈၼေႃႈ၊ ၸႂ်ႈလႄႈၶႃႈ၊ ၸႂ်ႈလႄႈၶႃႈ။ 086-970-03415 ၼႃႇ။ ဢၼ်ၼႆႉမၼ်းမီး 7007 ဢၼ်ၼႆႉၵေႃႈဢမ်ႇလီ၊ 0330 ဢၼ်ၼႆႉၵေႃႈဢမ်ႇလီ၊ 3443 ၼႃႇ။ ပႅတ်ႈႁႂ်ႈလႃႈၼႆႉၼႃႇ၊ ၼမ်ၼႃႇ ဢမ်ႇလႅဝ်ၼမ်ၼႃႇဝႃႈၼေႃႈ။ ၵူၼ်းမီး 3443 ၼႆႉၼႃႇ လၢတ်ႈၵႂၢမ်းၼႆႉ လၢတ်ႈၸရိူဝ်ႇၸရႃႇ ၵူၺ်းႁူႉၶႂ်ႈလၢတ်ႈၵူၺ်း၊ မၼ်းတေၵႂႃႇတိူဝ်ႉၸႂ်ပိူၼ်ႈ၊ မၼ်းၵႂႃႇတႅင်းၸႂ်ပိူၼ်ႈ၊ ၼႃႇ မိူၼ်ၼင်ႇဢဝ်ၶဵမ်ၵႂႃႇတႅင်းၸႂ်ပိူၼ်ႈ မိူၼ်ၼင်ႇဢဝ်မိတ်ႈပၢႆလႅမ်တႅင်းၸႂ်ပိူၼ်ႈၼႃႇ။ ၸဝ်ႈၵဝ်ႇလၢတ်ႈၵႂၢမ်း ပိူၼ်ႈဝႃႈ ပၢၵ်ႇၸႃႉသဵင်ၸၢင် ပၢၵ်ႇၸႃႉသဵင်ၸၢင် ၵူၼ်းလၢတ်ႈၵႂၢမ်းၶေႃႈၸိုဝ်ႈသဵင်ဢမ်ႇၸႂ်ႈ ၼႃႇ ပေႃးဢမ်ႇမေႃလၢတ်ႈၼႆႉ တႃႇတေဢုပ်ႇဢူဝ်းလွင်ႈငူပ်ႉငီႉၵၼ် တိူင်ႇပၢင်ႇႁႃၵၼ် ၶဝ်ႈႁႃၵၼ်ၼႆႉ ပိူၼ်ႈထွမ်ႇၶႃႈ ပိူၼ်ႈထွမ်ႇ ၵွပ်ႈဝႃႈ ၽၢင်ႁၢင်ႈၼႃႈတႃၵေႃႈဢမ်ႇပႃး ၼမ်ႉၸႂ်ၵေႃႈဢမ်ႇပႃး သူပ်းၵေႃႈသမ်ႉ လၢတ်ႈသိုဝ်ႈ တိုဝ်ႉၸၼ်း ပေႃးၸိူင်ႉၼႆ ပိူၼ်ႈထွမ်ႇၼၼ်ႉၼႃႇ။ ၵူၼ်းႁဵတ်းၵၢၼ်မၢၵ်ႈမီး ၵူၼ်းလူဝ်ႇဢုပ်ႇပိူၼ်ႈ ၵူၼ်းလူဝ်ႇၵပ်းသိုပ်ႇပိူၼ်ႈၼၼ်ႉ ယႃႇပေၸႂ်ႉ 4334။ ပေႃးဝႃႈၸႂ်ႉ 4334 ၼႆႉ ၵၢၼ်ၵပ်းသိုပ်ႇၵူၼ်း ၵၢၼ်ဢုပ်ႇၵူၼ်းၵၢၼ်ၶဝ်ႈႁႃၵူၼ်းၼၼ်ႉ မၼ်းဢွင်ႇႁႂ်ႈမဵဝ်းၶႃႈ။ တေႃႇငိုၼ်းတေႃႇၶမ်း ပေႃႈသြႃႇၶၢႆတူဝ်ၶႃႈၶႃႈၼေႃႈ၊ တေႃႇငိုၼ်းတေႃႇၶမ်းၶႃႈ။ ၼိုင်ႈတူဝ် 1500 ၼႃႇ ၵမ်းၼႆႉ တူၺ်းထႅင်ႈၵေႃႉၶႃႈၼေႃႈ၊ 094 738 8486 ၼႃႇ။ ဢၼ်ၼႆႉတႄႉ မၼ်းလႅဝ်သွင်တီႈ 7337 ၸၢင်ႈၺႃးၽေး ၸၢင်ႈၺႃးတၢင်းမႆႈ ၼမ်ႉမႆႈၾႆးမႆႈ ၵႃးပိၼ်ႈလူတ်ႉပိၼ်ႈ ၵႃးၽႃႇလူတ်ႉၽႃႇ မိတ်ႈၽႃႇ မၼ်းၽေးၼမ်ၼႃႇ ႁဝ်းၵေႃႈဝႃႈၼၼ်ႉၼႃႇ 3773 ၵေႃႈ ၽေးၼမ် ၼႃႇ။ ၵမ်းၼႆႉ မႃးတူၺ်း 8448 ၼႆႉ တင်းပဵၼ် မီးၼႂ်းတွင်ႉ ႁူင်းၶဝ်ႈၸဵပ်းတွင်ႉၸဵပ်း ယဝ်ႉၵေႃႈ ႁူင်းၶဝ်ႈၸဵပ်း ၵႆႉၵႆႉ ပဵၼ်သႆႈၸဵပ်း ႁူင်းၶဝ်ႈၸဵပ်း လိူတ်ႈဢွၵ်ႇတၢင်းၼႂ်း ၼႃႇ ပဵၼ်ယေႃးၵႃႇၼႂ်းတွင်ႉ။ 099 391 1966 ၼႃႇ ဢၼ်ၼႆႉ ၶႅမ်ႉၵၼ်ၼေႃႈ ၶႅမ်ႉၵၼ်။ ပေႃးဝႃႈ ၼိုင်ႈၼႆႉ ပွင်ႇဝႃႈ တႃဝၼ်းၼႃႇ၊ ၼိုင်ႈၼႆႉ ပွင်ႇဝႃႈ တႃဝၼ်း။ မိူင်းၶႄႇၼႆႉ ၵျိူၵ်ႈ 168 ၼႃႇ။ ၼိုင်ႈၼႆႉ ပွင်ႇဝႃႈ ပဵၼ်ထီႉၼိုင်ႈ၊ ႁူၵ်းၼႆႉ ပွင်ႇဝႃႈ ငၢႆႈၵူႈမဵဝ်း၊ ငၢႆႈၵူႈမဵဝ်း ႁဵတ်းသင်ၵေႃႈ ငၢႆႈၵူႈမဵဝ်း။ ႁူၵ်းၼႆႉ မၢၵ်ႈမီးငိုၼ်းၶမ်းငၢႆႈ၊ ၵပ်းသိုပ်ႇၵူၼ်းၵေႃႈငၢႆႈ၊ ႁဵတ်းသင်ၵေႃႈငၢႆႈ ပေႃးမီးတူဝ်ႁူၵ်းၼႆႉ ၼႃႇ။ 16 ၼိုင်ႈပဵၼ်ထီႉၼိုင်ႈ၊ ႁူၵ်းပွင်ႇဝႃႈ ငၢႆႈၵူႈမဵဝ်း။ ပႅတ်ႇၼႆႉ ပွင်ႇဝႃႈ သထေးၼႃႇ၊ ပႅတ်ႇၼႆႉ ပွင်ႇဝႃႈ သထေး၊ ပွင်ႇဝႃႈ မၢၵ်ႈမီးၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၶဝ်တေသိုဝ်ႉၼမ်ႁႂ်ႈပိူၼ်ႈ 9168 ၼႃႇ၊ 9168၊ 5168၊ 6168 ၵေႃႈ 4168 ၸိူင်ႉၼႆ ၶဝ်ၸႂ်ႉၼမ်၊ ၶဝ်ၵျိူၵ်ႈၼႃႇ။ၵႃႈၼႃႇၶႃႈ ၼႃႇ ၵႃႈၼႃႇ။ မိူင်းၶဝ်ၼႆႉၵေႃႈ ၶႄႉၵၼ်သိုဝ်ႉ ၵူၼ်းႁဵတ်းၵၢၼ်မၢၵ်ႈမီး ၵူႈၵေႃႉ ၶဝ်လိူၵ်ႈႁႂ်ႈမီးတူဝ်ပႅတ်ႇသွင်တူဝ် ၼႃႇ ယူႇၼႂ်းမၢႆၽူင်းၶဝ်ဢႃႈ။ ပေႃးပဵၼ်ၵူၼ်းႁဵတ်းၵၢၼ်မၢၵ်ႈမီးၼႆႉ ႁႂ်ႈမီးတူဝ်ပႅတ်ႇသွင်တူဝ် မၼ်းတေၸွႆႈႁႂ်ႈၵၢၼ်မၢၵ်ႈမီးဝႆး လႆႈငိုၼ်းၼမ်ၼႃႇ လႆႈငိုၼ်းမႃးၼမ် လႆႈသိုဝ်ႉလိၼ် လႆႈသိုဝ်ႉသူၼ် လႆႈသိုဝ်ႉႁိူၼ်း လႆႈသိုဝ်ႉတီႈ လႆႈသိုဝ်ႉၵႃး လႆႈၽုၺ်ႇလၢၼ်ႉယႂ်ႇယႂ်ႇ ၸိူင်ႉၼႆ။ 086 855 4492 ၼႆႉ ၸႂ်ႈလႄႈၶႃႈ။ 062 048 1674 ၼႃႇ။ ဢၼ်ၼႆႉ မၼ်းလႅဝ်သၢမ်တီႈၶႃႈ။ 2002 ဢၼ်ၼႆႉၵေႃႈ လီလႅဝ်ဢႃႈၼႃႇ၊ မၼ်းလူႉလႅဝ်။ 0440 ၵေႃႈလႅဝ်၊ 4884 ၵေႃႈလႅဝ်၊ 8118 ၵေႃႈလႅဝ်၊ 6776 ၵေႃႈလႅဝ်ဢႃႈ။ မၼ်းလႅဝ်ၵႂႃႇမူတ်းဢႃႈၼႃႇ။ ဢၼ်ၼၼ်ႉ လီၸႂ်ၶႃႈ။ မၼ်းမီးဢၵျူဝ်းသင်ဢႃႈ၊ ပေႃးဝႃႈသိုပ်ႇၸႂ်ႉၵေႃႈ မၼ်း ၽွၼ်းလီမၼ်းမီးသင်ၼႃႇ။ယႃႇပေၸႂ်ႉ မၼ်းပူၼ်ႉတုၵ်ႉၶလႆႈၼႃႇ။ မၼ်းမႃးႁဝ်း မၼ်းၸွႆႈႁဝ်း မၼ်းမီးငိုၼ်းလႆႈၼႃႇ။ ၵူၼ်းႁဝ်းၼႆႉ ၵူႈ ၵူႈဝၼ်း ၵူႈဝၼ်းၼႆႉ ႁဝ်းႁႃငိုၼ်း ၶႂ်ႈႁႂ်ႈမီးငိုၼ်းၼမ် ၶႂ်ႈႁႂ်ႈမီးငိုၼ်းၵဵပ်း မီးငိုၼ်းၸူႉ ၼႃႇ ၸူႉလႆႈ ႁွမ်လႆႈ ၵဵပ်းလႆႈ ၼႃႇ ၸိူင်ႉၼၼ် ၸင်ႇၵွႆႈပဵၼ်သထေး ၼႃႇ။ ပေႃးႁဝ်းၸႂ်ႉ မၢႆၸၢၵ်ႈလၢတ်ႈၼႆၵေႃႈ ႁဝ်းၸႂ်ႉဢၼ်မီးငိုၼ်းၼမ် ႁႂ်ႈငိုၼ်းၶဝ်ႈမႃးၼမ်ၼမ် ႁႂ်ႈႁႃလႆႈငိုၼ်းၼမ်ၼမ် ၼႃႇ ႁႂ်ႈမီးပႃႇရမီႇ ႁႂ်ႈမီးဢမ်းၼၢတ်ႈ လၢတ်ႈသင်ၵေႃႈ ႁႂ်ႈပိူၼ်ႈယုမ်ႇယမ် ၼႃႇ ႁဵတ်းသင် ၵႅမ်ႇသင်ၵေႃႈ ႁႂ်ႈမီးပိင်ႇၺႃႇ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် မၢႆၽူင်းၼႆႉ လူဝ်ႇမီးဢၼ်လီမၼ်းၼႃႇ တူဝ်လီၶဝ်မႃးၸႂ်ႉ။ 099 387 9887 ၼႃႇ။ ဢၼ်ၼႆႉတႄႉၵေႃႈ ၸႂ်ႉလႆႈၶႃႈၼႃႇ ၸႂ်ႉလႆႈၶႃႈ။ 065 038 7693 ၼႃႇ မၼ်းမီး 76 ၶႃႈ ပေႃးမီး 76 67 တႄႉ မၼ်းလီၶႃႈ။ 061 871 2598 ၼႃႇ မၼ်းမီး 1881 ဢၼ်ၼႆႉၵေႃႈ ၺႃးပႅတ်ႉၺႃးလႅၼ် မၼ်းမီး 1221 တၢင်းႁၵ်ႉဢမ်ႇလီၼႃႇ ဢၼ်ၼႆႉၵေႃႈ ဢမ်ႇလူဝ်ႇၸႂ်ႉၶႃႈ ဢဝ်ပႅတ်ႈၼႃႇ။ 062 257 8952 ဢၼ်ၼႆႉလီၶႃႈ လီဢႃႈ။ 094 843 3436။ မၼ်းလူဝ်ႇႁႃတူဝ်မီးငိုၼ်းၶႃႈ မၼ်းမီးငိုၼ်းၶႃႈ ဢၼ်ၼႆႉၼႃႇ မၼ်းမီးငိုၼ်း။ ပေႃးထၢမ်ဝႃႈ ၸွင်ႇမီးငိုၼ်းၼႆ မၼ်းမီးငိုၼ်းၼႃႇ။ ႁႃမႂ်ႇၶႃႈၼေႃႈ လႅၵ်ႈမႂ်ႇ ႁႃမႂ်ႇၶႃႈ။ 062 889 7582 ၼႃႇ ဢၼ်ၼႆႉၸႂ်ႉလႆႈၶႃႈၼႃႇ။ ၶႂ်ႈႁႂ်ႈမီးသုၼ်ႇမီးလၢပ်ႈၶႃႈဢေႃႈ။ ယူႇၵႆၼႃႇၶႃႈ တေႁဵတ်းႁိုဝ်ဢဝ်။ ယူႇတီႈလႂ်ၶႃႈ။ ပေႃးယူႇမိူင်းၵွၵ်ႇလႆႈလႆႈဢႃႈ၊ ပေႃးယူႇမိူင်းၵွၵ်ႇလႆႈ သူင်ႇၵူႈဝၼ်းၶႃႈၼႃႇ။ ၼိုင်ႈဝၼ်းသွင်ၵေႃႉ မၢင်ဝၼ်းၵေႃႈ သီႇၵေႃႉ ႁႃႈၵေႃႉ သူင်ႇၵူႈဝၼ်းဢႃႈ။ ၵုင်းထဵပ်ႈ ၶျူၼ်းပူႇရီႇ ၽတ်ႉထယႃး ႁၢတ်ႇယႂ်ႇ ၼႃႇ ရၼွင်းၼႃႇ ရၼွင်းၼႃႇ သူင်ႇၵူႈဝၼ်းဢေႃႈၶႃႈ။ သူင်ႇလႆႈၶႃႈ ပေႃးယူႇၼႂ်းမိူင်းထႆးလႄႈ။ မႂ်ႇသုင်ၶႃႈ။ 062 887 78598 ၼႃႇ။ ပေႃးဝႃႈမီး 878 ၼႆႉ မီးငိုၼ်းၼမ်ယဝ်ႉၼႃႇ။ တွင်းဝႆႉၶႃႈ ၵူႈၵေႃႉၵူႈၵူၼ်းၶႃႈၼေႃႈ။ 878 828 ၼႃႇ တူဝ်မီးငိုၼ်းၼမ်မၼ်းၼႃႇ။ 782 ၼႃႇ 782 328 428 628 ၸိူဝ်းၼႆႉ မီးငိုၼ်းၼမ်ၸႃႉၶႃႈၼႃႇ။ 8789 8289 ၸိူဝ်းၼႆႉ ပိူၼ်ႈႁႃႁႂ်ႈမီးငိုၼ်းၼမ်ၼမ်ၼႃႇၶႃႈၼႃႇၼေႃႈ။ ၵူၼ်းႁဝ်းၼႆႉ လူဝ်ႇမီးငိုၼ်းၼမ်ၼမ် ႁႃႁႂ်ႈလႆႈငိုၼ်းၼမ်ၼမ် ႁႂ်ႈလႆႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈလႆႈပဵၼ်မႄႈလဵင်ႉပိူၼ်ႈၼႃႇ ႁႂ်ႈမီးပႃႇရမီႇ ႁႂ်ႈမီးဢမ်းၼၢတ်ႈ ႁႂ်ႈမီးပိင်ႇၺႃႇၶႃႈၼေႃႈ ၼႃႇ မီးသတိဝီႇရိယ မီးသတိပိင်ႇၺႃႇၶႃႈၼေႃႈ။ 099 424 599 ၸိူင်ႉၼႆၶႃႈ။ 424 ၼႆႉ လၵ်းၵေႃႈလၵ်းလႅမ် ႁၢင်ႈၵေႃႈႁၢင်ႈလီ လႅတ်းၵေႃႈလႅတ်း လၵ်းၵေႃႈလၵ်း မီးငိုၼ်းၵေႃႈမီးငိုၼ်းဝႃႈ 424 ၼႆႉ ၶႅမ်ႉၵႄႈ 424 ၼႆႉၼႃႇ ၶႅမ်ႉဢႃႈ ၵေႃႉၼႆႉတႄႉၶႅမ်ႉဢႃႈ။ 098 797 2699 ၼႃႇ။ ပေႃးမီး 2772 ၼႆႉ မၼ်းမီးငိုၼ်းၶႃႈၼႃႇ။ ပႅတ်ႈႁေ ႁႃမႂ်ႇၶႃႈ။ 7227 ၼႆႉ မၼ်းမီးငိုၼ်းလႆႈၼႃႇ။ 099 235 3492 ၼႃႇ။ ၵေႃႈၸႂ်ႉၵႂႃႇလႆႈၼႃႇ ၸႂ်ႉၵႂႃႇလႆႈဢႃႈ။ 063 6868244 ၼႆႉၶႅမ်ႉၵႄႈၼေႃႈ ၶႅမ်ႉၵႄႈ လီၶႃႈ ၼႆႉလီဢႃႈ။ 062 018 2143 ၼႃႇ။ ဢၼ်ၼႆႉမၼ်းလီ ဢဝ်ပႅတ်ႈႁေလႃႈ မၼ်းလီသေတူဝ်ၶႃႈ မၼ်းလီ လႅဝ်တင်း 10 တူဝ်ၶႃႈၼႆႉ ဢဝ်ပႅတ်ႈဢႃႈ။ ၼႂ်း 10 တူဝ်ၼႆႉ မၼ်းလူဝ်ႇလႆႈလီတင်း 10 တူဝ်ၶႃႈ။ ႁႂ်ႈပဵၼ်ႁူၵ်းၵူႈ ႁႂ်ႈပဵၼ်ၵူႈပဵၼ်ၵူႈၼႃႇ။ ၼပ်ႉသွင်တူဝ်ပဵၼ်ၵူႈ သွင်တူဝ်ပဵၼ်ၵူႈ သွင်တူဝ်ပဵၼ်ၵူႈ ႁႂ်ႈလီပဵၼ်ၵူႈပဵၼ်ၵူႈၶႃႈၼေႃႈ။ ပေႃးလီၸင်ႇၵွႆႈထွၵ်ႇ မၼ်းၸင်ႇၵွႆႈမႃးႁဝ်းလႆႈ မၼ်းၸင်ႇၵွႆႈမီးဢၵျူဝ်းၶႃႈ။ ပေႃးဢမ်ႇလီၼႆႉ ယႃႇပေၸႂ်ႉၼႃႇ။ လူဝ်ႇလႆႈၸႂ်ႉဢၼ်လီၶႃႈ။ 062 018 2143 ဢၼ်ၼႆႉပႅတ်ႈ။ ၵမ်းၼႆႉထႅင်ႈၵေႃႈ 062 0794 564 ၼႃႇ။ ဢၼ်ၼႆႉၵေႃႈဢဝ်ပႅတ်ႈ 2002 ၵေႃႈဢမ်ႇလီ 0770 ၵေႃႈဢမ်ႇလီ။ 098 9527 2016 ဢၼ်ၼႆႉမၼ်းလူႉလႅဝ်ၶႃႈ။ 2772 ၵေႃႈမၼ်းမီးငိုၼ်း၊ 2002 ၵေႃႈပဵၼ်ယေႃးၵႃႇ၊ 0110 ၵေႃႈပဵၼ်ယေႃးၵႃႇၼႃႇ။ ဢမ်ႇလီၶႃႈ။ ႁႅင်းႁၵ်ႉ ႁူမ်ႈမွၵ်ႇၵွၼ်ႇ ယွၼ်းထၢမ်တူၺ်းလုင်းသြႃႇႁဝ်းၽွင်ႈၶႃႈ။ ဝိူဝ်းသီႇမဵဝ်းၼႆႉ ဢၼ်လႂ်လီၽွင်ႈၶႃႈ၊ ဢၼ်လႂ်လီၽွင်ႈၶႃႈလႃႇ။ ဢၼ်ထီႉၼိုင်ႈ ဢမ်ႇလီ၊ ဢၼ်ထီႉသွင်ၵေႃႈဢမ်ႇလီ၊ ဢၼ်ထီႉသၢမ်ၵေႃႈဢမ်ႇလီ၊ ဢၼ်ထီႉသီႇၵေႃႈဢမ်ႇလီ။ ဢဝ်ပႅတ်ႈတင်းသီႇဢၼ်ၶႃႈ။ ႁႅင်းႁူမ်ႈႁၵ်ႉမွၵ်ႇၵွၼ်ႇၼႃႇ ဢဝ်ပႅတ်ႈတင်းသီႇဢၼ်ၶႃႈ။ ပႅတ်ႈတင်းသီႇဢၼ် ဢမ်ႇလီၸႂ်ႉသေဢၼ်ၶႃႈ။ ဢဝ်ပႅတ်ႈတင်းမူတ်းၶႃႈ။ ပေႃးပႅတ်ႈတင်းမူတ်းၼႆႉ ၶိုၼ်းတင်ႈတူၼ်ႈမႂ်ႇ ၶိုၼ်းတင်ႈတူၼ်ႈမႂ်ႇ လိူမ်ႈႁဵတ်းမႂ်ႇ။ မိူၼ်ၵူၼ်းႁဵတ်းၼႃးၼၼ်ႉ ပေႃးႁဝ်းၶႃႈ ၽိတ်းၸိူဝ်ႉၶဝ်ႈဝၢၼ်ႇၼႆႉ တုၵ်ႉၶတင်းပီဢႃႉ။ ႁဵတ်းၼႃးၵေႃႈဢမ်ႇလႆႈၶဝ်ႈၼႃႇ၊ ႁဵတ်းၼႃးၵေႃႈဢမ်ႇလႆႈၶဝ်ႈ၊ ဢမ်ႇမီးၶဝ်ႈလႆႈၵိၼ်ဢႃႉ။ တုၵ်ႉၶပီၼိုင်ႈ၊ တုၵ်ႉၶ 2 ပီ 3 ပီဢႃႉ ပေႃးၽိတ်းၸိူဝ်ႉၶဝ်ႈဝၢၼ်ႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁဝ်းၸႂ်ႉမၢႆၽူင်းဢမ်ႇလီ ႁဝ်းၼႅတ်ႈပႅတ်ႈၵမ်းလဵဝ်ၼႆၵေႃႈ ႁဝ်းတုၵ်ႉၶတူဝ်လဵဝ်ၵူၺ်း။ မိူဝ်ႈၽုၵ်ႈမိူဝ်ႈႁိုဝ်း ဝၼ်းၽုၵ်ႈဝၼ်းႁိုဝ်း လိူၼ်ၼႃႈ လိူၼ်ၼႂ်း ထႅင်ႈ 2 လိူၼ် ထႅင်ႈ 3 လိူၼ် ႁဝ်းၵေႃႈပဵၼ်သထေးဢႃႉ၊ ထႅင်ႈ 3 လိူၼ် ႁဝ်းၵေႃႈပဵၼ်ၵူၼ်းမီးဢႃႉ၊ ထႅင်ႈ 6 လိူၼ် ႁဝ်းၵေႃႈပဵၼ်ၵူၼ်းသထေးဢႃႉ၊ ထႅင်ႈ 3 ပီ ႁဝ်းၵေႃႈပဵၼ်ၵူၼ်းမီး၊ ထႅင်ႈ 6 ပီ ႁဝ်းၵေႃႈပဵၼ်သထေးလူင်ဢႃႉ။ ႁဝ်းဝႆႉၶၢဝ်းတၢင်း 3 ပီ 6 ပီ 3 လိူၼ် 6 လိူၼ် ၼႃႇ ႁႅင်းလႄႈဝႆႉဢမ်ႇမိူၼ်ၵၼ်ၼႆၼႆႉ။ ၵူၼ်းႁဝ်းၼႆႉ ၵုသူဝ်ႇမၼ်းဢမ်ႇမိူၼ်ၵၼ်။ ပေႃးပဵၼ်ၵူၼ်းမီးၵုသူဝ်ႇ ပေႃးပဵၼ်ၵူၼ်းမီးၵၢမ်ႇ 3 လိူၼ် ပဵၼ်သထေး ပဵၼ်ၵူၼ်းမီး လႅၵ်ႈလၢႆႈ ၸၢတ်ႈပၢၼ်ၶိုၼ်ႈယႂ်ႇမႂ်ႇသုင် မီးငိုၼ်းမီးၶမ်း ၵျေႃႇ ယေႃးၵႃႇၵေႃႈႁၢႆ တၢင်းပဵၼ်ၵေႃႈႁၢႆ ငိုၼ်းၶမ်းၵေႃႈၼမ် တၢင်းႁၵ်ႉၵေႃႈလီ လီၵူႈမဵဝ်း 3 လိူၼ်ၼႆႉ။ ပေႃးပဵၼ်ၵူၼ်းမီးဝူတ်ႈၼႃၼႃသမ်ႉ 3 လိူၼ်ၼႆႉတႄႉ ပႆႇပေႃးႁူႉ ၽွၼ်းလီမၼ်း ဢၵျူဝ်းမၼ်းပႆႇပေႃးၼမ် ၽွၼ်းလီမၼ်းပႆႇပေႃးႁၼ်ၼမ် ၵွပ်ႈပိူဝ်ႈဝႃႈ ဝူတ်ႈမၼ်းၼမ် ဝူတ်ႈမၼ်းၼႃ။ ၵူၼ်းၼႆႉ မီးဝူတ်ႈၵူႈၵေႃႉ ဝူတ်ႈၼႃ ဝူတ်ႈဝၢင် ဝူတ်ႈၸၢတ်ႈၵွၼ်ႇဝၼ်းလင် ဢမ်ႇၼၼ်ၵေႃႈ ဝူတ်ႈမိူဝ်ႈပူၼ်ႉမႃး ဝူတ်ႈၸၢတ်ႈၼႆႉ ဢၼ်လႂ်လၢတ်ႈၽိတ်း ဢၼ်လႂ်ဝူၼ်ႉၽိတ်း ဢၼ်လႂ်ႁဵတ်းၽိတ်း ၼႃႇ မီးသၢမ်မဵဝ်း ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ။ ဝူတ်ႈလူင်ၼႆႉ မီးသၢမ်မဵဝ်း။ ပေႃးလႆႈလၢတ်ႈၽိတ်း ပေႃးလႆႈဝူၼ်ႉၽိတ်းၼႆ ပႆႇပေႃးယႂ်ႇ၊ တႄႇပေႃးလႆႈႁဵတ်းၽိတ်း ၼၼ်ႉၼႃႇ ဝူတ်ႈယႂ်ႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸႂ်ႉမၢႆၽူင်းၼႆႉ ပေႃးသူၸဝ်ႈၸႂ်ႉၼႆ ၸႂ်ႉဢၼ်လီမၼ်းၼႃႇ ဢမ်ႇလူဝ်ႇၸႂ်ႉၼမ်ၶႃႈ။ ၸႂ်ႉသွင်ဢၼ်ၵေႃႈ ၶႅမ်ႉၼႃႇၼႃႇ၊ သွင်ဢၼ်ၼႃႇ သွင်ဢၼ် သွင်ဢၼ်ၼႆႉ ၶႅမ်ႉၼႃႇ။ မၼ်းမိူၼ်မႆႉထူႇၼၼ်ႉ မီးသွင်တႅမ်ႈ ငိပ်ႈၵိၼ်ၶဝ်ႈလႆႈဢႃႉၼႃႇ။ ၶႂ်ႈၸႂ်ႉဢၼ်လဵဝ်ၵေႃႈလႆႈ ၸႂ်ႉသွင်ဢၼ်ၵေႃႈလႆႈၼႃႇ။ ပေႃးဝႃႈၸႂ်ႉၼမ်ၼႃႇၼႆၵေႃႈ ပွင်ႇလီလႆႈလီၵူႈဢၼ်ၼႆႉ ပွင်ႇလီလႆႈလီ။ ပေႃးမၼ်းလီၼႆ တုၵ်ႉၶ မၼ်းမိူၼ်ၸိူင်ႉႁဝ်းလဵင်ႉၸူၼ်ဝႆႉၼႃႇ။ ပေႃးႁဝ်းလဵင်ႉၸူၼ်ဝႆႉၵေႃႉၼႆၵေႃႈ ႁဝ်းၵေႃႈလဵင်ႉဝႆႉ ဢမ်ႇပေႃးသဵင်ႈၼမ် ၸူၼ်ၵေႃႉလဵဝ်ဝႆႉ။ ပေႃးၸူၼ်မီး 10 ၵေႃႉၼႆ ႁဝ်းၵေႃႈႁိူဝ်ႉဢဝ် ၵမ်းၵမ်းယွၼ်းၵိၼ်ႁဝ်းတိၵ်းတိၵ်းဢႃႉ ၸူၼ်ၼႃႇ။ ပေႃးၸူၼ်မီး 20 ၵေႃႉၼႆ ႁဝ်းယွၼ်းၵိၼ်ၼမ်လိူဝ်ၼၼ်ႉ။ ပေႃးၸူၼ်မီး 30 ၵေႃႉ ႁဝ်းယွၼ်းၵိၼ်ၼမ်လိူဝ်ၼၼ်ႉ။ ပေႃးၸူၼ်ႁဝ်းမီး 40 ၵေႃႉ မိူၼ်ၵေႃႉၼႆႉၼႆ ပေႃးသီႇဝိူဝ်းၼႆ ၸူၼ်မီး 40 ၵေႃႉဝႃႈ ၼမ်ၼႃႇ တုၵ်ႉၶ။ မၢႆၽူင်းဢမ်ႇလီၵေႃႈ မိူၼ်ၸူၼ်ၼႂ်းထူင်ႁဝ်းၼၼ်ႉ ၸူၼ်ဢဝ်တိၵ်းတိၵ်း။ ပေႃးဝႃႈမၢႆၽူင်းၼႆႉမီး 10 တူဝ်ၼႃႇ မၢႆၸၢၵ်ႈလၢတ်ႈၼႆႉမီး 10 တူဝ် ပိူၼ်ႈႁွင်ႉဝႃႈၸူၼ် 10 ၵေႃႉၼႃႇ။ ပွင်ႇလီၼႆသမ်ႉပဵၼ်ႁိုဝ်ၼႆ ပွင်ႇလီၵေႃႈမိူၼ်ၸိူင်ႉၽြႃး 10 သူႇၼႃႇ မီးဝႆႉၽြႃးလီ 10 သူႇၼႃႇ မၼ်းလီဢႃႉ မၼ်းၸွႆႈႁဝ်းမီးၸူၵ်ႈမီးလၢပ်ႈ မီးသုၼ်ႇမီးလၢပ်ႈ ၵႃႉမျၢတ်ႈၶၢႆမၢၼ် ႁဵတ်းၵၢၼ်သင်ၵေႃႈ ၶိုၼ်ႈယႂ်ႇမႂ်ႇသုင် ႁဵတ်းၵၢၼ်သင်ၵေႃႈ ဢွင်ႇငၢႆႈ ဢၵျၢမ်ႇၵေႃႈလႅတ်း တၢင်းလၢတ်ႈၵေႃႈလႅတ်း တၢင်းဝူၼ်ႉၵေႃႈလႅတ်း ပဵၼ် ပဵၼ်ၵူၼ်းလႅတ်းသႅဝ်း ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမီးပႃႇရမီႇ ပဵၼ်ၵူၼ်းမီးဢမ်းၼၢတ်ႈပႃႇရမီႇ လၢတ်ႈသင်ၵေႃႈပိူၼ်ႈယုမ်ႇ လၢတ်ႈသင်ၵေႃႈပိူၼ်ႈႁဵတ်းၸွမ်း ၼၼ်ႉၼႃႇ မၢႆၽူင်းလီ။ ၵူၼ်းၸၢႆးၼႆႉ ပေႃးႁႃလႆႈၼႆႉ လူဝ်ႇမီး 9159 ၼႃႇ 9159 ပိူၼ်ႈဝႃႈမီးပႃႇရမီႇ မီးဢမ်းၼၢတ်ႈၼႃႇ လၢတ်ႈသင်ၵေႃႈပိူၼ်ႈယုမ်ႇယမ်ၼႃႇ ၵူၼ်းၸၢႆးၼႆႉ ၵူႈၵေႃႉ 9159 4159 5159 6159 ၸိူဝ်းၼႆႉ ၶႅမ်ႉၼႃႇ မီးပႃႇရမီႇ မီးဢမ်းၼၢတ်ႈ။ ပိူၼ်ႈဝႃႈလႄႈ ၵူၼ်းၼႆႉ ပေႃးဢမ်ႇမီးပႃႇရမီႇၼႆႉ ႁဵတ်းသင်ၵေႃႈ ဢမ်ႇဢွင်ႇၼႃႇ။ ပေႃးမီးပႃႇရမီႇၼႆႉ ဢွင်ႇဢိူဝ်ႈၼႃႇ။ ၶုၼ်ႁေႃၶမ်းၼႆႉၼႃႇ တႃႇၶဝ်တေပဵၼ်ၶုၼ်ႁေႃၶမ်း ၶဝ်ၵေႃႈလႆႈမီးပႃႇရမီႇမႃးၼႃႇ ၸင်ႇၵွႆႈပဵၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်း။ ပိူၼ်ႈဝႃႈ ၵုသူဝ်ႇပႃႇရမီႇ တႃႇၼပႃႇရမီႇ လႆႈလူႇလႆႈတၢၼ်းဝႆႉၼႃႇ။ ၶၼ်ႇတီႇပႃႇရမီႇ လွင်ႈမေႃယိူၼ်ႉၵၼ်ႈၼႃႇ။ ဢထိထၢၼ်ႇပႃႇရမီႇ မၼ်းမီးမႃး 10 မဵဝ်းဢႃႉၼႃႇ။ ပေႃးတေလၢတ်ႈၵေႃႈယၢဝ်းဢႃႉၼႃႇ။ ၵေႃႈဢုပ်ႇလွင်ႈမၢႆၽူင်းႁႂ်ႈၵွၼ်ႇၼႃႇ။ 081 286 3847 ၼႃႇ။ ဢၼ်ၼႆႉၵေႃႈမီး 1221 ႁႂ်ႈမၼ်းလီၶႃႈ ဢဝ် 8 098 112 6257 ၼႃႇ။ ဢၼ်ၼႆႉၵေႃႈ ဢဝ် မၼ်းမီး 8118 ၼႆႉ ဢမ်ႇလီ ဢဝ် 8 ႁႂ်ႈ 1221 ၵေႃႈဢမ်ႇလီၼႃႇ။ မၼ်းမီးငိုၼ်းၶႃႈ ဢၼ်ၼႆႉ ဢဝ် 8 ႁႂ်ႈ တူဝ်ငိုၼ်းမၼ်းမီးႁႂ်ႈတူဝ်ၶႃႈၼႃႇ။ မၼ်းမီးငိုၼ်းလႆႈၶႃႈ။ ထႅင်ႈၵေႃႉၶႃႈၼေႃႈ 099 235 492 ၼႃႇ။ ၸႂ်ႈလႄႈ ၵေႃႈၼႆႉ ၸႂ်ႈလႄႈၼႃႇ။ 096 298 9316 ၼႃႇ။ ပေႃးပဵၼ်ၵူၼ်းၸၢႆးၵေႃႈ ၸႂ်ႉလႆႈၼႃႇ၊ ပေႃးပဵၼ်ၵူၼ်းယိင်းတႄႉလႄႈ တေဢမ်ႇၸႂ်ႈလႆႈ။ 094 292 352 ၼႃႇ ၸႂ်ႉလႆႈၶႃႈ။ 094 651 3194 ၼႃႇ။ ပေႃးပဵၼ်ၵူၼ်းၸၢႆးၵေႃႈ ၸႂ်ႉၵႂႃႇလႃႈၼႃႇ။ ၼႃႇ ဢၵျူင်းပိူၼ်ႈဝႃႈ 3113 ၼႆႉ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ မၼ်းမီးလၢပ်ႈၼႃႇ ပိူၼ်ႈဝႃႈၼၼ်ၼႃႇၼေႃႈ။ ပေႃးပဵၼ်ၵူၼ်းၸၢႆးၵေႃႈ ၸႂ်ႉၵႂႃႇ၊ ပေႃးပဵၼ်မႄႈယိင်းတႄႉ ယႃႇပေၸႂ်ႉၼေႃႈ။ 061 919 2588 ၼႃႇ။ ဢၼ်ၼႆႉ ၸိုဝ်ႈသဵင်လင် ဢၼ်ၼႆႉ ၵူၼ်းၵေႃႉၼႆႉ လီယူႇၶႃႈ။ ယိၼ်းၸူမ်းၶႃႈ ပေႃႈသြႃႇ မွၵ်ႇၵွၼ်တႆး မွၵ်ႇၵွၼ်တႆး။ ယိၼ်းၸူမ်းၶႃႈ ပေႃႈသြႃႇ တီႈလၢတ်ႈၼႄပၼ်။ 094 652 3634 ၼႃႇ။ ဢၼ်ၼႆႉ ၵူၼ်းလႆႈ ၵူၼ်းၸၢႆးၵေႃႈလႆႈ ၵူၼ်းယိင်းၵေႃႈလႆႈ ဢၼ်ၼႆႉလႆႈၶႃႈ ၸႂ်ႉလႆႈၼင်ႇၵၼ်ၼႃႇ။ ၵႆႉၵိၼ်ၼမ်ႉၼမ်ၼမ် ပေႃးဝႃႈ 3443 ယူႇတၢင်းပၢႆ၊ ပေႃးဝႃႈ တူဝ်ၼပ်ႉ 3443 ယူႇတၢင်းပၢႆၼႆႉ လႆႈၵိၼ်ၼမ်ႉၼမ်ၼမ် ၵူႈဝၼ်းၵူႈဝၼ်း။ ပေႃးတိုၼ်ႇမႃး ၵိၼ်ၼမ်ႉၵူႈဝၼ်းဢႃႉ။ ပေႃးႁဝ်းလိုမ်းၵိၼ်ၼမ်ႉၼႆ လူမ်းမႆႈမီးၼႂ်းၶေႃး ပဵၼ်ႁိူၵ်ႇၸဵပ်း ပဵၼ်ႁိူၵ်ႇၵႂ်ႈ ပဵၼ်ၶေႃးၸဵပ်း ပဵၼ်လိၼ်ႉၸဵပ်း ပဵၼ်ႁိူၵ်ႇ ၶဵဝ်ႈၶိုၼ်ႈ ႁိူၵ်ႇလိူတ်ႈ ၸိူဝ်းၼႆႉ။ ပေႃးဝႃႈ 3443 ၼႆႉ မၼ်းပဵၼ်မႆႈ မၼ်းပဵၼ်ထၢတ်ႈမႆႈၶႃႈ။ ႁဵတ်းၵေႃႈ ၵူၼ်းႁဝ်းၵေႃႈ ပဵၼ်လူမ်းမႆႈ လူမ်းမႆႈၶႃႈၼေႃႈ။ ၵေႃႈလႆႈၵိၼ်ၼမ်ႉၼမ်ၼမ်ၶႃႈ ပေႃးတိုၼ်ႇမႃး။ ပေႃးၵိၼ်ၼမ်ႉမၼ်းၵေႃႈ ၵႃႈလၢင်ႉၼႃႈၶႃႈၼေႃႈ။ လုမ်းလႃးတူဝ်ၵဝ်ႇ။ တူၺ်းထႅင်ႈၵေႃႉၶႃႈၼေႃႈ။ 081 286 2566 ၼႃႇ။ 1221 ၼႆႉ မၼ်းလီၶႃႈ ဢဝ် 8 ဢမ်ႇလီ။ 081 139 3041 ဢၼ်ၼႆႉ ဢမ်ႇလီ ဢဝ် 8 ဢႃႉၼႃႇ ဢမ်ႇလီသေဢိတ်းၶႃႈ။ မႂ်ႇသုင်ၶႃႈ သြႃႇၶူးမိူင်းလီၶႃႈ မႂ်ႇသုင်ၶႃႈ။ 062 617 5396 ၼႃႇ။ ၵေႃႈၸႂ်ႉၼႆႉၼႃႇ ၸႂ်ႉလႄႈဝႃႈ 1771 ၼႆႉ မိူင်းသိင်ႇၵႃႇပူဝ်ႇၼႆႉ ၶဝ်ၵျိူၵ်ႈႁႂ်ႈပိူၼ်ႈၼႃႇ၊ မိူင်းၵျႃႇပၢၼ်ႇၼႆႉၵေႃႈ ၵျိူၵ်ႈၼႃႇ 1771 ၼႆႉ။ ၵူၼ်းမီး 1771 ၼႆႉ ႁဵတ်းၵၢၼ်ၵႄႇၼႃႇ ႁဵတ်းၵၢၼ်ၵႄႇၼႃႇ ႁဵတ်းၵၢၼ်ၵႆႉၼႃႇ ၼႃႇ။ သိုဝ်ႉပၼ်တပႄးၼႃႇ တပႄးၵေႃႈၵႆႉ၊ သိုဝ်ႉပၼ်လုၵ်ႈၸၢင်ႈ လုၵ်ႈလဵင်ႉ လုၵ်ႈလေႃးၼႃႇ၊ လုၵ်ႈၸၢင်ႈ လုၵ်ႈလဵင်ႉ လုၵ်ႈလေႃးၵေႃႈ ႁဵတ်းၵၢၼ်ၵႆႉၼႃႇ။ ႁဵတ်းၵၢၼ်ၶႅမ်ႉ ႁဵတ်းၵၢၼ်ၵႆႉၼႃႇ။ ပေႃးသိုဝ်ႉပၼ်ၶဝ်ၸႂ်ႉ၊ ပေႃးႁဝ်းပဵၼ်ပေႃႈလဵင်ႉပိူၼ်ႈ ႁဝ်းၵေႃႈသိုဝ်ႉၸိူင်ႉၼၼ်ပၼ်ၶဝ်ၸႂ်ႉ၊ ၶဝ်ၵေႃႈပဵၼ်ၵူၼ်းၵႆႉ ႁဵတ်းၵၢၼ်ၶႅမ်ႉ ၶႅမ်ႉ ႁဵတ်းၵၢၼ်ၼႆႉ ၶႅမ်ႉလႅပ်ႈၵမ်းလဵဝ် ပၵ်းပိူင်လီ ၸီႉၵၢၼ်းလီ ပၵ်းပိူင်လီ။ ယဝ်ႉၵေႃႈ ႁဵတ်းၵၢၼ်ၶႅမ်ႉ ယဝ်ႉတူဝ်ႈၵူႈမဵဝ်း ႁဵတ်းၵၢၼ်သင်ၵေႃႈ ၶႅမ်ႉလႅပ်ႈၵူႈမဵဝ်းၼႃႇ ၶႅမ်ႉလႅပ်ႈၵူႈမဵဝ်းၶႃႈ။ 094-593-8659 ဢၼ်ၼႆႉလီၶႃႈၼေႃႈ။ မႂ်ႇသုင်ၶႃႈ ပေႃႈလုင်းသြႃႇ 098-798-445 ၼႆႉၶႅမ်ႉၵႄႈၼေႃႈ ၶႅမ်ႉၵႄႈ။ ပေႃးဝႃႈ မၢႆၽူင်းၼႆႉ ပေႃး 45 54 ၵႂႃႇဝႆႉတၢင်းပၢႆၼႆႉ လီတႄႉတႄႉၵမ်းလဵဝ် 45 ၼႆႉ ပိူၼ်ႈဝႃႈပဵၼ်ၵူၼ်း ဝႆႉဝၢင်းၸႂ်လႆႈၵူႈၵေႃႉ။ ပေႃးၽႂ်မီး 45 ၼႆႉၼႃႇ ၽူဝ်မေးၵေႃႈဢမ်ႇပႅတ်ႈၵၼ် ၼႃႈႁိူၼ်းၵေႃႈဢမ်ႇလူႉၼႃႇ ၼႃႈႁိူၼ်းၵေႃႈဢမ်ႇလူႉ ၽူဝ်မေးၵေႃႈဢမ်ႇပႅတ်ႈၵၼ်။ ၽႂ်ၵႂႃႇႁဵတ်းၵေႃႉၼႆၵေႃႈ ပဵၼ်တႆးၵေႃႉလီၼႃႇ တႆးၵေႃႉတီႈဝႆႉၸႂ်လႆႈ ဝၢင်းၸႂ်လႆႈ တမ်းၸႂ်လႆႈၶႃႈ။ ပေႃးမီး 45 ၼႆႉလႄႈ တမ်းၸႂ်လႆႈ။ 061-919-2588 ဢၼ်ၼႆႉ ထၢမ်သွင်ၵမ်းဢႃႈ ထၢမ်သွင်ၵမ်းဢႃႈၼေႃႈ။ 094-299-21081 ၼႃႇ။ ဢၼ်ၼႆႉမၼ်းလီၶႃႈ။ 1221 ဢၼ်ၼႆႉၵေႃႈဢမ်ႇလီ၊ 1001 ၵေႃႈဢမ်ႇလီ၊ 8118 ၵေႃႈဢမ်ႇလီၶႃႈ။ ဢဝ် 8 ႁႂ်ႈၼႃႇ ဢဝ် 8 ႁႂ်ႈၶႃႈ။ ပေႃးဝႃႈ 2112 ၼႆႉ တၢင်းႁၵ်ႉဢမ်ႇလီၼႃႇ။ ပေႃး 0110 ႁႂ်ႈသၢႆတႃလူႉ ပဵၼ်ဝတ်းငၢႆႈ ႁူဝ်ၶႆႈႁူဝ်ၶိုၼ်ႈ ပဵၼ်ဝတ်းငၢႆႈ။ 8118 ၺႃးပႅတ်ႉၺႃးလႅၼ် ပိူၼ်ႈသိုဝ်ႉဢမ်ႇယူႇတေႃႇႁဝ်းၼႃႇ။ 094-292-2352 ဢၼ်ၼႆႉလီၶႃႈ။ 061-919-2588 ၼႆႉ လီ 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 ၸိူဝ်းၼႆႉလႄႈ။ 080-284-2314 ဢၼ်ၼႆႉဢမ်ႇလီ။ 0220 ဢၼ်ၼႆႉပဵၼ်ယေႃးၵႃႇၼႃႇ။ 1331 ဢၼ်ၼႆႉၵေႃႈဢမ်ႇလီၼႃႇ။ မၼ်းဢမ်ႇမီးငိုၼ်းၶႃႈ။ 8448 ၵေႃႈမၼ်းဢမ်ႇမီးငိုၼ်းၼႃႇ။ 8448 ၼႆႉ ၸၢင်ႈၺႃးပိူၼ်ႈမၢပ်ႇ ပိူၼ်ႈမႂ် ပိူၼ်ႈၼႄးၼႃႇ ၼႃႇ လႆႈယေႃႇပိူၼ်ႈ ပိူၼ်ႈလၢႆလၢႆၼႃႇ။ 062-257-8956 ၼေႃႈ။ ဢၼ်ၼႆႉၵေႃႈ ၸႂ်ႈလႅဝ်ၶႃႈၼေႃႈ ၸႂ်ႈလႅဝ်ၶႃႈ။ 081-694-7415 ၼႃႇ။ မၼ်းမီး 81 ၶႃႈ။ ပေႃးမီး 81 ၼႆ ႁဝ်းၶႃႈဝႃႈတႄႉ လူဝ်ႇ 8 ႁႄႉ။ ႁဝ်းၶႃႈႁၼ်ပိူၼ်ႈၸႂ်ႉ ၵူၼ်းၸႂ်ႉ 81 ၼႆႉ မၼ်းလူၺ်းလႄႈၶႃႈၼႃႇ မၼ်းမၢၵ်ႈမီးလႄႈၼႃႇ။ ၶႃႈပွင်ၸႂ်ႉမႃးပဵၼ် 8 ပီ ပဵၼ် 10 ပီၼႃႇ 81 ၼႆႉ မၼ်းလီ မၼ်းလီၶႃႈ မၼ်းလီ။ ႁဝ်းၶႃႈႁၼ်မႃးၼႆႉ မၼ်းလီၶႃႈ။ ၼႂ်းၵျၢမ်းပိူၼ်ႈတႄႉ ပိူၼ်ႈဝႃႈ ၺႃးပႅတ်ႉၺႃးလႅၼ် ပိူၼ်ႈသိုဝ်ႉဢမ်ႇယူႇတေႃႇႁဝ်းၼႃႇ။ ၵူၺ်းၵႃႈ ႁဝ်းၶိုၼ်းမႃးလေႉလႃႇတူၺ်း ဢၼ်ယူႇၸမ်ႁဝ်းၼႆႉ ႁဝ်းၵေႃႈထၢမ်ၶဝ် သူၸႂ်ႉမႃးလၢႆပီယဝ်ႉၼႃႇ။ ပေႃးႁဝ်းၺႃးပိူၼ်ႈ ႁဝ်းၵေႃႈထၢမ်တူၺ်း မၢႆၽူင်းသူပဵၼ်သင်ဢႃႈ မၢႆၸၢၵ်ႈလၢတ်ႈသူၼႆႉ မီးသင်လၢႆလၢႆၼႆ ယွၼ်းထၢမ်တူၺ်း။ ထၢမ်ႁေၵေႃႈထွမ်ႇတူၺ်း ထၢမ်ႁေၵေႃႈဢုပ်ႇတူၺ်း။ ပေႃးၸႃႉမီး 81 ၼႆႉ မၼ်းလီသေၵေႃႉၶႃႈၵူၺ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ် 81 ၼႆႉ ယႃႇပေၸႂ်ႉၶႃႈ ဢဝ် 8 ႁႂ်ႈလႃႈ ယႃႇပေသိူဝ်းလၢႆ။ ႁဝ်းလူဝ်ႇမေႃႁၵ်ႉတူဝ်ႁၵ်ႉၸႂ် လူဝ်ႇမေႃႁၵ်ႉၽဝၸၢတ်ႈပၢၼ်ႁဝ်း ႁဝ်းလူဝ်ႇမေႃလူလွမ်လုမ်းလႃး ၵေႃႇသၢင်ႈၽဝၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈပဵၼ်ၵူၼ်းမၢၵ်ႈၵူၼ်းမီး ႁႂ်ႈလႆႈပဵၼ်ၵူၼ်းၶျၢမ်းသႃႇၼၼ်ႉၼႃႇၼေႃႈ။ ၶျၢမ်းသႃႇ မၢၵ်ႈမီးၵတ်းယဵၼ် ၶိုၼ်ႈယႂ်ႇမႂ်ႇသုင်ၼၼ်ႉၼႃႇ။ ႁဝ်းလူဝ်ႇမေႃထတ်းသၢင်တူဝ်ၵဝ်ႇၶႃႈ။ လူဝ်ႇမေႃလုမ်းလႃးတူဝ်ၵဝ်ႇ လူဝ်ႇမေႃထတ်းသၢင်တူဝ်ၵဝ်ႇ လူဝ်ႇမေႃတူၺ်းၶိုၼ်းတူဝ်ၵဝ်ႇၼႃႇ ဝူၼ်ႉၶိုၼ်းတူဝ်ၵဝ်ႇ တူၺ်းၶိုၼ်းတူဝ်ၵဝ်ႇၶႃႈ။ တူဝ်ပိူၼ်ႈၼႆႉ ယႃႇပေတူၺ်း မၼ်းသဵင်ႈႁၢင်ႈႁဝ်း။ ပေႃးႁဝ်းၵႂႃႇၼႄးပိူၼ်ႈၼႆႉ ပဵၼ်ၵူၼ်းယွင်ႇၵူၺ်းၼႃႇ ၼႃႇ။ ႁဝ်းလူဝ်ႇၼႄးတူဝ်ႁဝ်းၼႆႉ မႄးၵေႃႈၼႄးတူဝ်ႁဝ်းၼႃႇ လူဝ်ႇမႄးၵႃႈလႂ်ၵေႃႈ မႄးတူဝ်ႁဝ်းၼႆႉ မႄးတၢင်းလၢတ်ႈတၢင်းၸႃ မႄးလွင်ႈႁဵတ်းလွင်ႈသၢင်ႈ မႄးဢၵျၢင်ႉတၢင်းယၢမ်ႈႁဝ်းၼႃႇ။ ႁဝ်းၵႆႉလုၵ်ႉလႃႈ ႁဝ်းၵေႃႈလူဝ်ႇလုၵ်ႉၸဝ်ႉၼႃႇ။ ပိူၼ်ႈဝႃႈမႄးဢၵျၢင်ႉႁဝ်း ႁဝ်းပဵၼ်ၵူၼ်းၶီႈလႃႇ ႁဝ်းၵေႃႈယႃႇပေလႃႇ ႁဝ်းတေပဵၼ်ၵူၼ်းလီၵူၺ်း။ ႁဝ်းပဵၼ်ၵူၼ်းၵိၼ်လဝ်ႈ ႁဝ်းၵေႃႈယႃႇပေၵိၼ်ၼႃႇ၊ ဝၢႆးမႃးၵေႃႈပဵၼ်ၵူၼ်းလီၵူၺ်းၼႃႇ။ မေးတူဝ်ၸဝ်ႈၵဝ်ႇႁႂ်ႈလီၼႃႇ၊ မေးဢၵျၢင်ႉၸဝ်ႈၵဝ်ႇႁႂ်ႈလီ၊ မေးမၢႆၽူင်းၸဝ်ႈၵဝ်ႇႁႂ်ႈၶႅမ်ႉၼႃႇ၊ မေးမၢႆၸၢၵ်ႈလၢတ်ႈၸဝ်ႈၵဝ်ႇႁႂ်ႈၺႃးဢၼ်လီၼႃႇ။ ပေႃးႁဝ်းမေးတူဝ်ၵဝ်ႇၼႆႉ မၼ်းလီၵူႈမဵဝ်းၼႃႇ။ ပိူၼ်ႈ ႁဝ်းဢမ်ႇၵႂႃႇၽိတ်းၽႂ်လူး၊ ႁဝ်းမေးႁဝ်း ႁဝ်းမေးႁင်းၵူၺ်းႁဝ်းၵူၺ်းၼႃႇ။ မေးမၢႆၽူင်းႁဝ်း မေးဢၵျၢင်ႉႁဝ်း မေးတၢင်းယၢမ်ႈႁဝ်း မေးလၢႆးႁဵတ်းလၢႆးသၢင်ႈႁဝ်း ႁဝ်းမေးတူဝ်ႁဝ်းၼႆႉၼႃႇ ၶႅမ်ႉႁႂ်ႈပိူၼ်ႈဢႃႈ၊ ႁႂ်ႈႁဝ်းပဵၼ်ၵူၼ်းၵျႃႉပိူၼ်ႈ ႁႂ်ႈႁဝ်းပဵၼ်သထေးၸိူင်ႉပိူၼ်ႈ၊ ပိူၼ်ႈမီးသင် ႁႂ်ႈႁဝ်းမီးၸိူင်ႉၼၼ်ဢေႃႈ၊ ပိူၼ်ႈမီးၵႃး ႁႂ်ႈႁဝ်းမီးၸိူင်ႉပိူၼ်ႈ၊ ပိူၼ်ႈမီးႁိူၼ်းၵေႃႈ ႁႂ်ႈႁဝ်းမီးၸိူင်ႉပိူၼ်ႈၼႃႇ၊ ပိူၼ်ႈမီးသူၼ်မီးၼႃး ႁႂ်ႈႁဝ်းမီးၸိူင်ႉပိူၼ်ႈၼႆၼႆႉ ႁဝ်းလူဝ်ႇဝူၼ်ႉမေးတူဝ်ၵဝ်ႇ ထတ်းသၢင်တူဝ်ၵဝ်ႇ ဝူၼ်ႉတူၺ်းၶိုၼ်းတူဝ်ၵဝ်ႇ လၢႆးႁဵတ်းလၢႆးသၢင်ႈတူဝ်ၵဝ်ႇ လၢႆးယူႇလၢႆးၵိၼ်တူဝ်ၵဝ်ႇ ပၵ်းပိူင်ၸီးၵၢၼ်းၸဝ်ႈၵဝ်ႇၼႆႉ ႁဝ်းလူဝ်ႇတူၺ်းၶိုၼ်း တူၺ်းၵူႈဝၼ်းဢႃႈ တူၺ်းၵူႈၶိင်ႇၵူႈယၢမ်းၶႃႈ။ ပူၵ်းပွင်တူဝ်ၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇမႂ်ႇသုင် ၵၢပ်ႈပၢၼ်မိူဝ်ႈလဵဝ်ၼႆႉၼႆႉ တူၺ်းတူဝ်ၵဝ်ႇၼႆႉၼႃႇ။ တူၺ်းမၢႆၽူင်းတူဝ်ၵဝ်ႇၼႃႇ 063-645-8897 ၼႃႇ။ ဢၼ်ၼႆႉၸႂ်ႉလႆႈၶႃႈ။ 082-825-7982 ဢၼ်ၼႆႉၵေႃႈလီၶႃႈၼေႃႈ၊ လီၶႃႈ လီတင်းသွင်ဢၼ်ၶႃႈၼႃႇ။ ထၢမ်ဝႃႈ မႂ်ႇသုင်ၶႃႈ ပေႃႈသြႃႇ တူၺ်းပၼ်ပိူဝ်းထူဝ်း ၸွင်ႇမီးငိုၼ်းၶႃႈၼႃႇ၊ ၸွင်ႇမီးငိုၼ်းၶႃႈ။ မီးၶႃႈ မီးၶႃႈ မီးငိုၼ်း မီးငိုၼ်း မီးငိုၼ်းၶႃႈ။ ဢၼ်ၼႆႉမီးငိုၼ်းၶႃႈၼႃႇ။ 3663 ဢၼ်ၼႆႉၵေႃႈမီးငိုၼ်းၼေႃႈ။ 6446 ဢၼ်ၼႆႉၵေႃႈမီးငိုၼ်းၼေႃႈ။ 8998 ၼႃႇ ဢၼ်ၼႆႉၵေႃႈမီးငိုၼ်းၼေႃႈ။ ထႅင်ႈတၢင်းတႂ်ႈသမ်ႉ 828 ဢၼ်ၼႆႉပဵၼ်သထေးၼႃႇ 828 ၼႃႇ 8228 မီးငိုၼ်းၼမ်ၼေႃႈ။ လႄႈၵေႃႈ 7997 9889 8228 မီးငိုၼ်းၶႃႈ။ ဢၼ်ၼႆႉလီယူႇၶႃႈၼေႃႈ၊ လီၵူႈတူဝ်ၶႃႈၼေႃႈ။ ၼူၼႃးၼႃႇ 093-291-6846 ဢၼ်ၼႆႉလီယူႇၶႃႈ။ 094-259-5785 ဢၼ်ၼႆႉၵေႃႈ ၵေႃႈပဵင်းၵၼ်ၼႃႇ မိူၼ်ၶႆႇၵႆႇၶႆႇပဵတ်းဢႃႉ သွင်ဢၼ်ၼႆႉၼႃႇ။ ပေႃးထၢမ်ဝႃႈ ဢၼ်လႂ်လီတႄႉ ဢမ်ႇၸၢင်ႈလၢတ်ႈ။ ဢၼ်ထီႉၼိုင်ႈ မီး 4884 ၼႃႇ၊ ဢၼ်ထီႉသွင် 8558 ၼႃႇ။ မၼ်းၵေႃႈမိူၼ်ၵၼ်ၼၼ်ႉ မၼ်းတႅၵ်ႇတၢင်ႇၵၼ် ပိူင်ႈၵၼ်ဝႃႈ ၶႆႇၵႆႇၶႆႇပဵတ်းၵႄႈ ဢပႅတ်ႈမၼ်းၵေႃႈမီးဢိတ်းဢိတ်းၼႃႇ။ ဢပႅတ်ႈမီးဢိတ်း 8448 ၼႆႉၼႃႇ ဝႆႉသတိ တွင်ႉၸဵပ်းတွင်ႉၵႅၼ်ႇၼႃႇ။ ၵမ်းၼႆႉ 8558 သမ်ႉ လွင်ႈတၢင်းႁၵ်ႉ ပဵၼ်လႆႈၸွႆႈပိူၼ်ႈလွင်ႈ လႆႈၸွႆႈၵႄႈလိတ်ႈပၼ်ႁႃပၼ်ပိူၼ်ႈလွင်ႈတၢင်းႁၵ်ႉၼႃႇ။ မၼ်းၵေႃႈၸႂ်ႉလႆႈတင်းသွင်ဢၼ်ၶႃႈၼႃႇ ၸႂ်ႉလႆႈၶႃႈ။ ဢၼ်ၼႆႉၼႆႉ မၼ်းထၢမ်ပဵၼ်ႁူႉလၢႆၵမ်းယဝ်ႉ ဢၼ် 061 ၼႆႉၼႃႇ လုင်းသြႃႇၵေႃႈႁေႃးပၼ်လၢႆလွပ်ႈဢႃႉ လၢႆပႅၼ်ႇဢႃႉၼႃႇ လၢႆပႅၼ်ႇဢႃႉၶႃႈ။ ၵူၺ်းၵႃႈ ယိၼ်းလီၼႃႇ ပေႃးဝႃႈယင်းမႃးထၢမ်ၵေႃႈ တေလၢတ်ႈတိၵ်းတိၵ်းၼႃႇ ႁႂ်ႈၸဝ်ႈပေႃးတွင်းဝႆႉၵႃႈ ႁဝ်းတႄႉႁဝ်းတွင်းဢႃႉ ၸဝ်ႈပႆႇတွင်းၵေႃႈ ႁဝ်းတေလၢတ်ႈတိၵ်းတိၵ်းၼႃႇ ႁဝ်းမႃးမဵတ်ႉတႃႇ ႁဝ်းမႃးမဵတ်ႉတႃႇပၼ် ႁႂ်ႈပေႃႈမႄႈပီႈၼွင်ႉၶဝ် ႁူႉတီႈပွင်ႇမၼ်း။ ႁဝ်းမီးၸႂ်မဵတ်ႉတႃႇ ၽိူၵ်ႇၸိုၼ်ႈၶၢဝ်သႂ် မႃးလၢတ်ႈပၼ်ၼႃႇ။ ႁဝ်းတေလၢတ်ႈတိၵ်းတိၵ်းဢႃႉ ပေႃးမႃးထၢမ်ၼႆႉၼႃႇ။ ဢၼ်ၼႆႉ ႁဝ်းတေလၢတ်ႈထႅင်ႈၵမ်း 061-919-2588 ၼႃႇ။ ၼႆႉ ၸႂ်ႉပဵၼ်ၵူၼ်းၸိုဝ်ႈသဵင်လီ ၸိုဝ်ႈသဵင်လင်ၼႃႇ။ ၼႆႉ ၸႂ်ႉလီဢႃႉၼႃႇ လီဢႃႉ ၸႂ်ႉၼႆႉၼႃႇ။ 094-739-4585 ၼႃႇ။ ဢၼ်ၼႆႉတႄႉ ယႃႇပေၸႂ်ႉ 7337 ၼႆႉ ၺႃးၵႃးၽႃႇ လူတ်ႉၽႃႇ ၺႃးၽေးၽႆး ၺႃးၽႆးမႆႈ ၼမ်ႉမႆႈ ပိူၼ်ႈႁၵ်ႉ ပိူၼ်ႈဢဵတ်းလူ ဢမ်ႇမီးၵူၼ်းၸွႆႈထႅမ်ၼႃႇ။ မီးလွင်ႈတုၵ်ႉၶၼမ်ၼႃႇ 37 ၼႆႉ ဢပျတ်ႈ ယႃႇပေၸႂ်ႉလႃးလႃးၶႃႈၼႃႇ။ ယႃႇပေၸႂ်ႉၶႃႈ 3773 ၼႆႉ။ 061-792-6568 ၼၼ်ႉလႄႈ လီၶႃႈ။ 094-974-7259 ၼႃႇ။ ပေႃးမီး 7227 ၼႆ မၼ်းမီးငိုၼ်းၶႃႈၼေႃႈ။ 088-827-7479 ၼႃႇ။ ဢၼ်ၼႆႉမီး 27 ၶႃႈ။ 2772 ၼႆ မၼ်းလီ ဢဝ်ပႅတ်ႈ။ 099-264-8453 ဢၼ်ၼႆႉၵေႃႈၸႂ်ႉလႆႈၼႃႇ။ 06185808 ၼေႃႈ 01 ၼႃႇ။ ဢၼ်ၼႆႉမၼ်းလီၶႃႈ ဢဝ်ပႅတ်ႈႁႂ်ႈလႃႈ။ မၼ်းတင်း 10 တူဝ် ဢမ်ႇလီႁႂ်ႈတူဝ်ၶႃႈ ဢဝ်ပႅတ်ႈႁႂ်ႈလႃႈ။ 09879726 ၼႃႇ 2699 ၼႃႇ။ ပေႃးမီး 7227 ၼႆႉ ပိူၼ်ႈၸႂ်ႉၶႃႈ မၼ်းမီးငိုၼ်း။ 7227 ၼႆႉ မၼ်းမီးငိုၼ်းလႆႈၶႃႈ။ မႂ်ႇသုင်ၶႃႈ တူၺ်းပၼ်ၽွင်ႈၶႃႈ ဢၼ်ၼႆႉၸွင်ႇလီၶႃႈ။ 0943282385 ၼႃႇ။ ၵေႃႈ လုင်းသြႃႇဝႃႈ 328 ၼႆႉ ဢၼ်မီးငိုၼ်းၼမ်ၼၼ်ႉၼႃႇ ၼေႃႈ၊ 328 မီးငိုၼ်းၼမ်။ ၵူၺ်းၵႃႈ ၼႂ်းၼၼ်ႉ မၼ်းမီးလေႃးတူဝ် 3443 ၵေႃႈ ၵႆႉၵိၼ်ၼမ်ႉပၼ်ၼႃႇ ၵႆႉၵိၼ်ၼမ်ႉၼႃႇ။ 3883 ၼႃႇ ပဵၼ်ၵူၼ်း ပေႃးဝႃႈမၼ်းမီး 85 တၢင်းလင်ၵေႃႈ ၸႂ်ႉလႆႈၶႃႈၼႃႇ ၸႂ်ႉလႆႈၶႃႈ။ 0948499692 ၼႃႇ။ ပေႃးဝႃႈမီး 84 48 ၼႆႉ ဝႆႉသတိ တၢင်းပဵၼ်တီႈတွင်ႉ ယဝ်ႉၵေႃႈ ယႃႇပေၵႂႃႇၵမ်ႉပၼ်ပိူၼ်ႈၼႃႇ။ ပိူၼ်ႈၸႂ်ႉၵႂႃႇၵမ်ႉပၼ်ၵႃးဝႃႈ လူတ်ႉဝႃႈၸိူင်ႉၼႆ ယႃႇပေၵမ်ႉလႃးလႃး။ ပေႃးႁဝ်းၵမ်ႉပၼ်ပိူၼ်ႈ ႁဝ်းလႆႈယေႃႇ ဢမၶၢမ်ႇပၼ်ပိူၼ်ႈၼႃႇ ယႃႇပေႁဵတ်းလႃးလႃး။ ပေႃးၵႂႃႇဢမၶၢမ်ႇပၼ်ပိူၼ်ႈၼႆ ႁဝ်းလႆႈယေႃႇပိူၼ်ႈလၢႆလၢႆ။ ပိူၼ်ႈၼႄးႁဝ်း ပိူၼ်ႈမၢပ်ႇႁဝ်း ပိူၼ်ႈမႂ်ႁဝ်း၊ တၢင်းတီႈႁဝ်းဢမ်ႇလႆႈလၵ်ႉ ပိူၼ်ႈၵေႃႈၼႄးႁဝ်းလၵ်ႉ၊ တၢင်းတီႈႁဝ်းဢမ်ႇလႆႈဢဝ် ပိူၼ်ႈၵေႃႈၼႄးႁဝ်းဢဝ်၊ ႁဝ်းဢမ်ႇလႆႈၽိတ်း ပိူၼ်ႈဝႃႈႁဝ်းၽိတ်းၼႆ ႁဝ်းၵေႃႈလႆႈယေႃႇပိူၼ်ႈဝႃႈလၢႆလၢႆဢႃႈၼႃႇ။ 84 48 ပဵၼ်ၸိူင်ႉၼၼ်။ 0946423892 ၼႃႇ ၸႂ်ႈလႄႈၼႃႇ။ 0635499578 ၼႃႇ။ 45 ၸႂ်ႈလႄႈၶႃႈ။ 45 46 ၸွင်ႇလီၶႃႈ။ ဢိူဝ်ႈ လီၶႃႈဢေႃႈ လီၶႃႈဢေႃႈ။ 45 ၼႆႉ ပဵၼ်ပိင်ႇၺႃႇၼႃႇ၊ ပဵၼ်ၵူၼ်းမီးပိင်ႇၺႃႇ၊ ပဵၼ်ၵူၼ်းမီးၺၢၼ်ႇပိင်ႇၺႃႇ 45 ၼႆႉ။ 46 ၼႆႉ ၵျေႃႇၸႂ်သိူဝ်းၸႂ်၊ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၶႃႈ။ ၵူၺ်းၵႃႈ ပေႃးထၢမ်သွင်တူဝ်ၸိူင်ႉၼႆ မၼ်းတေ မၼ်းၸၢင်ႈမၵ်းမၼ်ႈၶႃႈလူး။ မၢႆၽူင်းမီး 10 တူဝ် သမ်ႉမႃးထၢမ်သွင်တူဝ်ၵူၺ်း မၼ်းပႆႇၸႂ်ႈလၢႆးမၼ်းၵႂႃႇၼေႃႈ၊ ပႆႇၸႂ်ႈလၢႆးမၼ်း။ ပေႃးႁႂ်ႈမႅၼ်ႈလၢႆးၼႆ လူဝ်ႇတႅမ်ႈမႃးတင်း 10 တူဝ်ၶႃႈၼေႃႈ။ မၼ်းတေလႆႈတူၺ်းဝႃႈ လီႁႃႉ ဢမ်ႇလီၼႆၼေႃႈ။ 0617926568 ၼႃႇ။ ဢၼ်ၼႆႉမၼ်းလီၶႃႈလူးၼႆႉ လီၶႃႈ ၸိူဝ်းၼႆႉၼႃႇ။ မႂ်ႇသုင်ၶႃႈ ၶႂ်ႈယွၼ်းထၢမ်ပိူဝ်ႇဢၼ်ၼႆႉ လီၽၢႆႇလႂ်ၶႃႈၼႆၼေႃႈ။ 0949687498 ၼႃႇ။ ဢၼ်ၼႆႉလီၵူႈပၢႆးပၢႆးၶႃႈ လီၵူႈပၢႆးပၢႆး။ 94 ၼႆႉ ၵႃႈပဵၼ်ၶိူင်ႈၸႂ်ႉၾႆးၾႃႉၵူႈမဵဝ်းၼႆႉ မၼ်းလႅတ်းၵူႈမဵဝ်းဢႃႈ။ လဵၼ်ႈၶွမ်ႇပိဝ်ႇတိူဝ်ႇႁႃႉၼႃႇ လဵၼ်ႈၶွမ်ႇပိဝ်ႇတႃႇႁႃႉ လဵၼ်ႈမိုဝ်းထိုဝ် လဵၼ်ႈၽူင်း လဵၼ်ႈၸၢၵ်ႈလၢတ်ႈ လႄႈ ၶိူင်ႈထႅၵ်ႉၼူဝ်ႇလူဝ်ႇၸီႇပၢၼ်မႂ်ႇၼႆႉ ၶိူင်ႈဢၼ်မႃးၵႃႈပၢၼ်မႂ်ႇၼႆႉ ၶိုတ်းၵၢပ်ႈၶိုတ်းပၢၼ် ၶိူင်ႈၸႂ်ႉၾႆးၾႃႉၵူႈမဵဝ်းၼႆႉ ပေႃးမီး 94 ၼႆႉ 94 49 ၼႆႉ ပဵၼ်ၵူၼ်းလႅတ်း ပဵၼ်ၵူၼ်းဝႃႇသၼႃႇပႃး ပဵၼ်ၵူၼ်းလႅတ်း ပဵၼ်ၵူၼ်းလႅတ်းသႅဝ်းၼႃႇ ပဵၼ်ၵူၼ်းႁူႉတၼ်းပိူၼ်ႈ လၢတ်ႈတၼ်းပိူၼ်ႈ ႁဵတ်းတၼ်းပိူၼ်ႈဝႃႈ။ 96 ၼႆႉ ပဵၼ်ၵူၼ်းမီးငိုၼ်းႁႃႉ၊ 96 69 ၼႆႉ မီးငိုၼ်းလီၼႃႇ။ 68 86 ၼႆႉ ပဵၼ်ၵူၼ်းလႅတ်းၼႃႇ ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်းလႅမ်။ ယိူင်ႈသင်ၵေႃႈ မိူၼ်ၵူႈမဵဝ်းဢႃႈ 68 ၼႆႉၼႃႇ ယိူင်ႈသင်ၵေႃႈ မိူၼ်ၵူႈမဵဝ်း။ ၼႃႇၵေႃႈ 87 78 ၼႆႉ မီးပႃႇရမီႇ မီးဢမ်းၼၢတ်ႈ ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈၼႃႇ။ 74 47 ၼႆႉ ႁဵတ်းၵၢၼ်ၵႆႉၶႃႈ လၢတ်ႈတႄႉႁဵတ်းတႄႉၼႃႇ လၢတ်ႈတႄႉႁဵတ်းတႄႉ လၢတ်ႈၸိူင်ႉႁိုဝ်ႁဵတ်းၸိူင်ႉၼၼ်ၶႃႈ 74 ၼႆႉ။ သူပ်းလၢတ်ႈၵေႃႈ တူဝ်ႁဵတ်းဢႃႈၼႃႇ လၢတ်ႈၸိူင်ႉႁိုဝ်ၵေႃႈ ႁဵတ်းၸိူင်ႉၼၼ်ၼႃႇ ၼႃႇ။ 98 89 ၼႆႉ မီးဢမ်းၼၢတ်ႈၶႃႈ မီးဢမ်းၼၢတ်ႈ မီးပႃႇရမီႇၼႃႇ။ ပွင်ႇၸႂ်ၶႃႈၼေႃႈ ၵမ်းၼႆႉၼေႃႈ။ 0802842314 ဢၼ်ၼၼ်ႉဢမ်ႇလီ ဢဝ်ပႅတ်ႈ ဢဝ်ပႅတ်ႈႁႂ်ႈၶႃႈ ဢမ်ႇလီၶႃႈ။ 0969988715 ဢၼ်ၼႆႉလီၶႃႈ ၸႂ်ႈလႄႈ။ 0629245692 ဢၼ်ၼႆႉၵေႃႈလီၶႃႈ။ ပိူဝ်ႇၼႆၶႃႈလူး ၸွင်ႇလီႁိုဝ် ဢၼ်တေလီၼၼ်ႉ တေလႆႈၸႂ်ႉဢၼ်လႂ်ၽွင်ႈၶႃႈၼေႃႈ။ ဢၼ်တေၸႂ်ႉၸိူင်ႉႁိုဝ်ၽွင်ႈၼႆၵေႃႈ ဢဝ်မႃးႁႂ်ႈပဵၼ်တႆးၵေႃႉလုင်းသြႃႇလႄႈ တႅမ်ႈမၢႆၽူင်းလုင်းသြႃႇလူင်းၼႂ်းၶိူင်ႈ ယဝ်ႉၵေႃႈထူဝ်းဢွၵ်ႇ ယဝ်ႉၵေႃႈတႅမ်ႈၸိုဝ်ႈလုင်းသြႃႇ။ ပေႃးတႅမ်ႈၸိုဝ်ႈယဝ်ႉ လၢႆးၶိုၼ်ႈၼႃႇ ၼႃႇ။ ပေႃးလၢႆးၶိုၼ်ႈယဝ်ႉၼႆၵေႃႈ လုင်းသြႃႇတေသူင်ႇပၼ်ၼႂ်းလၢႆး ဝႃႈတေၸႂ်ႉၸိူင်ႉႁိုဝ်လီၶႃႈၼႃႇ မၢႆၽူင်းၼႆႉၸႂ်ႉၸိူင်ႉႁိုဝ်လီ လူဝ်ႇၸႂ်ႉၸိူင်ႉႁိုဝ် လူဝ်ႇသိုဝ်ႉၸိူင်ႉႁိုဝ်ၼႆ လုင်းသြႃႇသူင်ႇပၼ်သူၸဝ်ႈ သူင်ႇပၼ်ၵူႈၵေႃႉၼႃႇ ဢမ်ႇလႆႈသဵင်ႈငိုၼ်း ငိုၼ်းၵေႃႈဢမ်ႇသဵင်ႈၼႃႇ သူၸဝ်ႈဢၢၼ်ႇတူၺ်းႁင်းၵူၺ်းဢႃႇ။ လုင်းသြႃႇတေသူင်ႇပၼ်ၵူႈၵေႃႉ ၽႂ်လႂ်ၶဝ်ႈမႃးပဵၼ်တႆးၵေႃႉလုင်းသြႃႇ ၽႂ်လႂ်ပဵၼ်တႆးၵေႃႉၼႂ်းလၢႆးၼႃႇ ၼႃႇ ပေႃးဢမ်ႇပႆႇမီးလၢႆးၵေႃႈ ႁဵတ်းႁႂ်ႈမီးလၢႆးဢႃႇ။ ပေႃးမီးလၢႆးယဝ်ႉၼႆ သူင်ႇမႃး လုင်းသြႃႇတေသူင်ႇပၼ်ဝႃႈ ဢၼ်လႂ်လီ ဢၼ်လႂ်ဢမ်ႇလီ ဢၼ်လႂ်ၸႂ်ႉဢဝ်မီးငိုၼ်း ဢၼ်လႂ်ၸႂ်ႉဢဝ်မီးၽေးၼႃႇ လုင်းသြႃႇသူင်ႇပၼ်လၢႆလၢႆၵူၺ်း သူင်ႇပၼ်ၵူႈၵေႃႉၶႃႈ သူင်ႇပၼ်ၵူႈၵေႃႉ လႄႈၵေႃႈ ဢမ်ႇလႆႈသဵင်ႈငိုၼ်းၶႃႈ ဢမ်ႇသဵင်ႈငိုၼ်းႁႂ်ႈပႅၵ်ႉၶႃႈ သူင်ႇပၼ်လၢႆလၢႆၶႃႈ တူၺ်းႁႂ်ႈပဵၼ်တၢင်းႁူႉ ႁႂ်ႈပဵၼ်တႃႇၼပႃႇရမီႇၼႃႇ။ သူၸဝ်ႈၵေႃႈတူၺ်းပၼ်လႆႈ သူၸဝ်ႈၵႂႃႇတူၺ်းပၼ်ပိူၼ်ႈၵေႃႈလႆႈ ဢဝ်ၵႂႃႇတူၺ်းပၼ်တႆးၵေႃႉတႆးသေႇ ၵူၼ်းယူႇၸမ်ႁိမ်းႁွမ်း ပေႃႈမႄႈတႆးၵေႃႉပီႈၼွင်ႉ လုၵ်ႈၼွင်ႉၼၢင်းမေး တပႄးတပၢၼ်း ႁူႉၸၵ်းၽႂ်ၵေႃႈတူၺ်းပၼ်လႆႈမူတ်းဢႃႇ ၶႃႈတေသူင်ႇပၼ်သူၸဝ်ႈ။ ၵူၺ်းၵႃႈသူၸဝ်ႈတၵ်ႉမႃးၼႂ်းလၢႆးၵွၼ်ႇၼႃႇ ၼႃႇ။ ၵႂၢမ်းထၢမ်ဢၼ်သူၸဝ်ႈထၢမ်ဝႃႈ တေၸႂ်ႉၸိူင်ႉႁိုဝ်လီ ဢၼ်ဝႃႈၼၼ်ႉ ၼႂ်းၼႆႉၼႆႉ မၼ်းၸၢင်ႈလၢတ်ႈၶႃႈ။ ၼႂ်းၼႆႉၼႆႉ မၼ်းပွင်ႇဝႃႈ ၵူၼ်းတင်းၵမ်ႇၽႃႇၶႃႈၼႆႉ ၵူၼ်းတင်းလူၵ်ႈ မိူင်းၶႄႇၵေႃႈတူၺ်း မိူင်းဢိၼ်ႇတူဝ်ႇၼီးသျႃးၵေႃႈတူၺ်း မိူင်းဢေႃးသထရေးလီးယႃးၵေႃႈတူၺ်း မိူင်းလၢဝ်းၵေႃႈတူၺ်းၶႃႈ။ မၢင်ၵေႃႉၶဝ်တႅမ်ႈမႃး ၶႃႈယူႇမိူင်းလၢဝ်းဢိူဝ်ႈ လုင်းသြႃႇ ၶႃႈယူႇမိူင်းဢေႃးသထရေးလီးယႃးဢိူဝ်ႈ လုင်းသြႃႇ ၶႃႈယူႇမိူင်းၵမ်ႇပေႃးတီးယႃးဢိူဝ်ႈ လုင်းသြႃႇ ၶႃႈယူႇမိူင်းၶႄႇဢိူဝ်ႈ လုင်းသြႃႇၼႆႉ ၼႃႇ ၵမ်ႈၽွင်ႈယူႇမိူင်းတႆး ယူႇတဵမ်လႃႈသဵဝ်ႈ ယူႇတဵမ်ၼမ်ႉၶမ်း ၵမ်ႈၽွင်ႈယူႇမိူင်းၶွၼ် မိူင်းတီး မိူင်းဝၼ်း ၼႃႇ ဢၼ်ပိူၼ်ႈတူၺ်းလုင်းသြႃႇၼႆႉ တူၺ်းတင်းၵမ်ႇၽႃႇ။ ၵေႃႈပေႃးသူၸဝ်ႈတေထၢမ် ဢၼ်ဝႃႈၸႂ်ႉၸိူင်ႉႁိုဝ်လီ ဢၼ်ဝႃႈၼၼ်ႉ သူၸဝ်ႈတၵ်ႉမႃးႁႂ်ႈပဵၼ်ၼႂ်းလၢႆးၵွၼ်ႇၼႃႇ ၼႃႇ တၵ်ႉမႃးၼႂ်းလၢႆးၵွၼ်ႇ။ 094-428-8569 ဢၼ်ၼႆႉလီၶႃႈၼႃႇ။ 428-328 ဢၼ်ၼႆႉမီးငိုၼ်းၼမ်ၶႃႈၼေႃႈ။ 098-797-2699 ဢၼ်ၼႆႉလီၶႃႈၼႃႇ လီၶႃႈ။ 085-305-1434 ဢၼ်ၼႆႉတႄႉဢမ်ႇလီ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉ။ 094-356-2878 ဢူဝ်ႈ ဢၼ်ၼႆႉလီၵႄႈ။ ပေႃးၽႂ်မီး 878 ၼႆ လုင်းသြႃႇ ဢႃႇမၶၢမ်ႇပၼ်သူၸဝ်ႈဝႃႈ တိုၼ်းပဵၼ်ၵူၼ်းမီးတႄႉတႄႉ ဢမ်ႇႁၢင်ႉၼႃႇ။ 828 878 ၼႃႇ။ ၵူၺ်းၵႃႈ ႁႂ်ႈလီတင်း 10 တူဝ် ၼႂ်း 10 တူဝ်ၼႆႉ ႁႂ်ႈလီ 10 တူဝ် ဢမ်ႇၸႂ်ႈဝႃႈ လီသၢမ်တူဝ်ပေႃး လီသီႇတူဝ်ပေႃး လီႁူၵ်းတူဝ်ပေႃး ဢမ်ႇၸႂ်ႈ။ တွင်ႈလီတင်း 10 တူဝ်။ မၼ်းမိူၼ်ႁိူဝ်းၼၼ်ႉၼႃႇ ႁိူဝ်းသၢမ်ၽဝ်းၼၼ်ႉ ဢၼ်ၵႂႃႇၼိူဝ်ၼမ်ႉၼၼ်ႉ မိူၼ်ၸိူင်ႉႁိူဝ်းဢၼ်ပိူၼ်ႈႁေႃႈၼိူဝ်ၼမ်ႉ တေလႆႈလီတင်းလမ်းဢႃႈ။ ပေႃးႁိူဝ်းမီးႁူးႁူဝ်ႈလႄႈ မၼ်းၵႂႃႇၼၼ်ႉ ၵႂႃႇတီႈၼႃႈၼမ်ႉလႆႈၼႃႇ။ ႁိူဝ်းဢၼ်ပိူၼ်ႈႁေႃႈၼိူဝ်ၼမ်ႉၼၼ်ႉ ပေႃးမီးႁူးႁူဝ်ႈ ႁူးသွင်ႁူးသၢမ်ႁူးၼႃႇ ၵႂႃႇဢမ်ႇလႆႈဢႃႈ ၸူမ်ဢႃႈ။ မီးႁူးလဵဝ်ဝႆႉၵေႃႈဢမ်ႇလႆႈၼႃႇ။ တေလႆႈလီတင်းမူတ်းဢိူဝ်ႈ ႁိူဝ်းဢၼ်ႁေႃႈၼိူဝ်ၼမ်ႉၼၼ်ႉ မၢႆၽူင်းသူၸဝ်ႈ မၢႆၸၢၵ်ႈလၢတ်ႈသူၸဝ်ႈၵေႃႈ တေလႆႈလီတင်း 10 တူဝ်ၼႃႇ။ ၵမ်းလၢတ်ႈလုင်းသြႃႇဝႃႈ ပေႃးမီး 878 ၵူၼ်းမီးဢိူဝ်ႈ ပဵၼ်သထေးဢိူဝ်ႈ၊ ပေႃးမီး 828 ပဵၼ်သထေးၼႆ သၢမ်တူဝ်တႄႉ ဢမ်ႇပွင်ႇၵၼ်ၼႃႇ။ တွင်ႈလီၵူႈတူဝ်ဢိူဝ်ႈ တွင်ႈမႅၼ်ႈၵၼ်ၵူႈတူဝ် ႁႂ်ႈပဵၼ်ၵူႈ ပဵၼ်ၵူႈ မိူၼ်ၸိူင်ႉမႆႉထူႇၼႃႇ သွင်တူဝ်ၼိုင်ႈၵူႈ သွင်တူဝ်ၼိုင်ႈၵူႈ ႁႂ်ႈမႅၼ်ႈၵၼ် ႁႂ်ႈမႅၼ်ႈၵၼ် မႅၼ်ႈၵၼ်ၵႂႃႇ။ ပေႃးၸိူင်ႉၼၼ် တင်ႈတႄႇဝႃႈ ပဵၼ်ၵူၼ်းမီးလႄႈၼႃႇ။ ႁႂ်ႈၵွင်ႉၵၼ်ၵႂႃႇ မိူၼ်ၸိူင်ႉပိူၼ်ႈႁဵတ်းၸိူၵ်ႈလဵၵ်းၼၼ်ႉၼႃႇ ၵွင်ႉၵၼ် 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 သွင်တူဝ် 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 မႅၼ်ႈၵၼ် မႅၼ်ႈၵၼ်။ ပေႃးပဵၼ်ၵႂၢမ်းတႆးၼႆႉ ပိူၼ်ႈဝႃႈ ဝၼ်းထွၵ်ႈၵၼ် ဝၼ်းႁၵ်ႉၵၼ် ဝၼ်းထွၵ်ႈၵၼ် ဝၼ်းမႅၼ်ႈၵၼ် ဝၼ်းၽၵ်းၵၼ်ၼႆႉ ၸႃႉ ဝၼ်းထွၵ်ႈၵၼ် ဝၼ်းႁၵ်ႉၵၼ် ဝၼ်းမႅၼ်ႈၵၼ်ၼႆႉ သြႃႇတႆးၶဝ်တူၺ်းၼၼ်ႉ ၼၼ်ႉၼႃႇ ပိူၼ်ႈဢဝ်မႃးႁဵတ်းမၢႆၽူင်း ဝၼ်းႁင်ဢႃႈ ဝၼ်းမႅၼ်ႈၵၼ် ဝၼ်းထွၵ်ႈၵၼ် ဝၼ်းႁင် သြႃႇတႆးၶဝ်ႁူႉလီၼႃႇ။ ပဵၼ်ၵူႈ ပဵၼ်ၵူႈ ၸိူင်ႉၼၼ်ၼႃႇ ၼႃႇ။ ၵူၺ်းၵႃႈ ပေႃးဢဝ်မႃးပဵၼ်မၢႆၽူင်းၼႆႉ ထၢတ်ႈၼႆႉ ပိူၼ်ႈဢဝ်ၵေႃႈ ၸိူင်ႉသြႃႇတႆး၊ သြႃႇတႆးၼႆႉ မီးသီႇထၢတ်ႈၼႃႇ၊ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆးၼႆႉ။ တင်းပဵၼ်ပၢႆးမၢၵ်ႈမီးၼႆႉ ၸင်ႇပိူၼ်ႈဢဝ်မႃး ထၢတ်ႈၼမ်ႉၼႆႉ သမ်ႉပဵၼ်ၼမ်ႉလႆႁႃႉ ၼမ်ႉတိုင်ၼႆႉ၊ ထၢတ်ႈလိၼ် သမ်ႉလိၼ်ၶႅင်ႁႃႉ လိၼ်ပိူဝ်ႉၼႆႉ ပိူၼ်ႈႁဵတ်းၸိူင်ႉၼၼ်ထႅင်ႈ။ ၸင်ႇဝႃႈ မၼ်းမႅၼ်ႈၵၼ် မၼ်းမိူၼ်ၵၼ်တင်းသြႃႇတႆးၶဝ်လႄႈ တင်းသြႃႇမၢႆၽူင်းၼႆႉတႄႉ မၼ်းၸႂ်ႈဢၼ်လဵဝ်ၵၼ်။ ငဝ်းတႄႉ ပဵၼ်သြႃႇတႆးၼၼ်ႉၼႃႇ တႄႇဝႃႈ ပိူၼ်ႈဢဝ်မႃးၽတ်ႉထၼႃး ပိူၼ်ႈဢဝ်မႃး ထတ်းသၢင် ႁႂ်ႈမၼ်းၶႅမ်ႉ ႁႂ်ႈမၼ်း မႅၼ်ႈတႄႉတႄႉၼႃႇ ႁႂ်ႈယႃႇပေၽိတ်းၼႃႇ ယႃႇပေႁႂ်ႈဝႃႈ လၢမ်းဢဝ် လၢမ်းလိမ်းဝႃႈၼႃႇ ယႃႇႁႂ်ႈပဵၼ်ၸိူင်ႉၼၼ်ၶႃႈ။ ႁႂ်ႈလႆႈလၢတ်ႈပဵၼ်ဝိထယႃႇသၢတ်ႈၼႃႇ ႁႂ်ႈပဵၼ်ဝိထယႃႇသၢတ်ႈ ပေႃးၵႂၢမ်းမၢၼ်ႈၼႆႉ တဵၵ်ႉပၢၼ်ႇၼီႈၸႃႉၸႃႉၼၼ်ႉၼႃႇ တဵၵ်ႉပၢၼ်ႇၼီႈၸႃႉၸႃႉ ႁႂ်ႈမႅၼ်ႈတႄႉတႄႉၼႃႇ ႁႂ်ႈမႅၼ်ႈတႄႉတႄႉ ပိူၼ်ႈၸင်ႇၵွႆႈဢဝ်မႃးႁဵတ်းပဵၼ်မၢႆၽူင်းၼႃႇ။ ယႃႇပေဝႃႈ လၢမ်းလိမ်းဝႃႈၼႃႇ ယႃႇပေဝႃႈလႃးလႃး မႃး ပေႃးလၢမ်းလိမ်းၼႆႉ မၼ်းဢမ်ႇသဵၵ်ႈၶျႃႉၼႃႇ လၢမ်းလိမ်းၼႃႇ မၼ်းတွင်ႈပဵၼ်ဝိထယႃႇသၢတ်ႈတႄႉတႄႉၼႃႇ တွၵ်ႇ ပေႃးၵႂၢမ်းမၢၼ်ႈၵေႃႈဝႃႈ တဵၵ်ႉပၢၼ်ႇၼီႈၸႃႉၸႃႉၼၼ်ႉ ႁႂ်ႈတႅတ်ႉၼႅတ်ႉၼႅတ်ႉ တႅတ်ႉၼႅတ်ႉတႅတ်ႉၼႅတ်ႉၼႃႇ ႁႂ်ႈပဵၼ်တႄႉ ႁႂ်ႈမီးတႄႉ ပိူၼ်ႈထတ်းသၢင် ထတ်းသၢင် ႁဵတ်းမႃး 30 ပီၼႆႉ ထူဝ်းရသပ်းပေႃႇမႃး 30 ပီၼႃႇ မၢႆၽူင်းၼႆႉ ပေႃႇမႃး 30 ပီ မိူင်းဢမေႇရိၵႃႇၼႆႉ ၸႂ်ႉဢွၼ်တၢင်းပိူၼ်ႈမူတ်းဢႃႇ။ သိုၵ်းဢမေႇရိၵႃႇၼႆႉ ၸႂ်ႉဢွၼ်တၢင်းပိူၼ်ႈမူတ်း။ ပေႃးပိူၼ်ႈၸႂ်ႉႁႄ ပိူၼ်ႈၶိုၼ်းထတ်းသၢင် ၸႂ်ႉၸိူင်ႉလႂ်လီ ၸိူင်ႉလႂ် ၸိူင်ႉလႂ်ဢမ်ႇလီၼႆႉ ပိူၼ်ႈႁဵတ်းၶိုၼ်းမႃးထတ်းသၢင်တူၺ်း။ ပေႃးတဵမ် 6 ပီ ထတ်းသၢင်ပွၵ်ႈ ထႅင်ႈ 6 ပီ ထတ်းသၢင်ထႅင်ႈပွၵ်ႈ မၼ်းၸင်ႇၵွႆႈပဵၼ်ၵျၢမ်းတမ်ႇလၢင်းမႃး ပဵၼ်ပပ်ႉၵျၢမ်းမႃးႁၼ်တေႃႇတေႃႈလဵဝ်။ ႁဝ်းၶႃႈၸင်ႇလႆႈႁဵၼ်းတီႈမိူင်းၵွၵ်ႇ ႁႂ်ႈၶဝ်ၶိုၼ်းမႃးလၢတ်ႈၼႄ ပေႃႈမႄႈပီႈၼွင်ႉႁဝ်း ႁႂ်ႈလႆႈႁူႉၵၼ်။ ၵၢပ်ႈပၢၼ်ဝၢၼ်ႈမိူင်းမိူဝ်ႈလဵဝ်ၼႆႉ ပိူၼ်ႈၸႂ်ႉၽူင်းၵူႈၵေႃႉၼႃႇ ၸႂ်ႉမၢႆၸၢၵ်ႈလၢတ်ႈၵူႈၵေႃႉ။ ႁႂ်ႈသူၸဝ်ႈၸႂ်ႉဢၼ်လီမၼ်းၼႃႇ ႁႂ်ႈၸႂ်ႉတူဝ်မီးငိုၼ်းမၼ်းၼႃႇ။ ပေႃးၶႂ်ႈမီးငိုၼ်းၵေႃႈ ၸႂ်ႉတူဝ်မီးငိုၼ်း၊ ပေႃးၶႂ်ႈမီးပိင်ႇၺႃႇၵေႃႈ ၸႂ်ႉတူဝ်မီးပိင်ႇၺႃႇ၊ ပေႃးၶႂ်ႈတၢင်းႁၵ်ႉလီၵေႃႈ ၸႂ်ႉၽၢႆႇတၢင်းႁၵ်ႉ၊ ပေႃးၶႂ်ႈယူႇလီၵိၼ်ဝၢၼ်ၵေႃႈ ၸႂ်ႉၽၢႆႇယူႇလီ၊ ပေႃးၶႂ်ႈလွတ်ႈၽေးၵေႃႈ ၸႂ်ႉၽၢႆႇလွတ်ႈၽေးၼၼ်ႉၼႃႇ။ ဢၼ်လုင်းသြႃႇလၢတ်ႈမႃးတၢင်းလင်ၵေႃႈ မီးၼမ်ၸႂ်ႈလူး၊ လၢတ်ႈၵူႈဝၼ်းၵူႈဝၼ်းၼႃႇ ၼႃႇ။ ထွမ်ႇတူၺ်းၼမ်ၼမ်၊ ပေႃးထွမ်ႇၼမ်ၼမ်ၼႆ ပွင်ႇၸႂ်၊ ထွမ်ႇၼမ်ၼမ် တူၺ်းၼမ်ၼမ် ၼႃႇ မၼ်းပွင်ႇၸႂ်ၵူၺ်းၵူၺ်းၼႃႇ။ 085 305 1434 ဢၼ်ၼႆႉမၼ်းမီးငိုၼ်းၵေႃႈ ဢဝ်ပႅတ်ႈႁႂ်ႈ လီ 089 756 1979 ဢၼ်ၼႆႉၸႂ်ႉလႆႈၶႃႈ။ 096 966 688 824 ဢူဝ်ႈ ၶႅမ်ႉၵႄႈ။ 099 248 7846 လီၶႃႈ။ 097 098 79 72 ၼႃႇ 72699 မၼ်းမီး 72 ဢႃႇ ပေႃးမီး 72 ၼႆ မၼ်းလီၶႃႈ မၼ်းမီးငိုၼ်းၼႃႇ။ ယိၼ်းၸူမ်းတႄႉတႄႉၶႃႈ ပေႃႈသြႃႇတီႈလၢတ်ႈပၼ် ႁဵတ်းႁႂ်ႈ ပေႃႈမႄႈပီႈၼွင်ႉ ပွင်ႇၸႂ်ၺႃး ပွင်ႇၸႂ်လႅင်းၸႂ်ၶႃႈ ပွင်ႇၸႂ် ၶဝ်ႈၸႂ်လႅင်းၸႂ်ၶႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ယွၼ်းႁႂ်ႈပေႃႈသြႃႇ ယူႇလီၵိၼ်ဝၢၼ်သေၵမ်းၶႃႈ။ သူၸဝ်ႈၵေႃႈ ႁႂ်ႈယူႇလီၵိၼ်ဝၢၼ်ၶႃႈ ႁႂ်ႈယူႇလီၵိၼ်ဝၢၼ်မိူၼ်ၵၼ်ၶႃႈၼေႃႈ။ 096 179 92 6568 ဢၼ်ၼႆႉလီၶႃႈ။ 099 223 3956 ဢၼ်ၼႆႉၶႅမ်ႉတႄႉတႄႉ 56 တင်းပၢႆၼႆႉ ၶႅမ်ႉလိူဝ်ပိူၼ်ႈဢႃႉ 56 65 ၶႅမ်ႉလိူဝ်ပိူၼ်ႈဢႃႉၼေႃႈ။ ပိူဝ်ႇထူဝ်းၶႃႈႁဝ်းၼႆႉ ၶႃႈလူး ၸွင်ႇလီၶႃႈၼႃႇ။ ဢမ်ႇလီၶႃႈ ဢမ်ႇလီၶႃႈ။ 061 352 6072 ဢၼ်ၼႆႉ ဢဝ်ပႅတ်ႈႁေ ယႃႇပေၸႂ်ႉ ဢမ်ႇလီၶႃႈ။ တင်းမူတ်းဢႃႉ မၼ်းတိုၼ်းလီ မၼ်းလူႉမူတ်းဢႃႉၶႃႈ ဢမ်ႇလီၶႃႈ။ ဢဝ်ပႅတ်ႈႁေၼေႃႈ။ 094 849 9692 ဢၼ်ၼႆႉ ၸႂ်ႉလႆႈၶႃႈ ၸႂ်ႉလႆႈ။ 082 156 7398 ဢၼ်ၼႆႉ ဢမ်ႇလီ ဢဝ်ပႅတ်ႈႁေၼႃႇ။ 2112 တၢင်းႁၵ်ႉ ဢမ်ႇလီ။ 6776 ဢၼ်ၼႆႉ မူၺ်ႉလူင်။ 7337 ၺႃးၵႃးၽႃႉ လူတ်ႉၽႃႉ ၵႃးပိၼ်ႈ လူတ်ႉပိၼ်ႈ ၺႃးၽေး ၺႃးၽေး ၺႃးၽေးၼမ်ၼႃႇ ၽေးၼမ်ၼႃႇၼေႃႈ။ ဢဝ်ပႅတ်ႈႁေၼႃႇ။ 099 193 8562 ဢၼ်ၼႆႉ ၸႂ်ႉလႆႈၶႃႈ ၸႂ်ႉလႆႈ။ 062 7121 1221 93 913 ဢူဝ်ႈ ဢမ်ႇလီၶႃႈ ဢဝ်ပႅတ်ႈႁေလႃႈ ယႃႇပေၸႂ်ႉ ဢမ်ႇလီ မၼ်းလႅဝ်မူတ်းယဝ်ႉၶႃႈ ဢမ်ႇလီၸႂ်ႉ။ 061 851 6847 ဢၼ်ၼႆႉၵေႃႈ ဢမ်ႇလီၶႃႈ ဢဝ်ပႅတ်ႈႁေၼႃႇ ယႃႇပေၸႂ်ႉၶႃႈၼေႃႈ။ 099 248 7846 ၸႂ်ႉလႆႈၶႃႈ။ 099 223 3956 ဢၼ်ၼႆႉ ၶႅမ်ႉတႄႉတႄႉၼႃႇ လီတႄႉတႄႉၶႃႈ။ ဢီႈသင်ၵေႃႈ 255 686899 ဢၼ်ၼႆႉလီၶႃႈ။ 0875053922 ၼႃႇ ဢၼ်ၼႆႉ လီ ႁႃမႂ်ႇၵႃႈ။ 0618526847 ၼႃႇ ဢၼ်ၼႆႉၵေႃႈ လီၶႃႈ ဢဝ်ပႅတ်ႈ။ 0863895782 ၼႃႇ။ တေၵႂႃႇဢဝ်ငိုၼ်းၵႃႈလႂ်ၼႆႉၼႃႇ တေဢဝ်ငိုၼ်းၵႃႈလႂ် မၼ်းပႃးတူဝ်ငိုၼ်းၶႃႈလူး လူဝ်ႇႁႃတူဝ်ဢၼ်မီးငိုၼ်းၶႃႈ ၼေႃႈ ႁႃတူဝ်ဢၼ်မီးငိုၼ်းၶႃႈ မႃးသိုဝ်ႉမႂ်ႇ မႃးသိုဝ်ႉမႂ်ႇ မႃးႁႃမႂ်ႇၶႃႈၼေႃႈ။ 0627121913 ဢၼ်ၼႆႉမၼ်းလီၶႃႈ ဢဝ်ပႅတ်ႈၼႃႇ မၼ်းလီၶႃႈ။ ယဝ်ႉၵေႃႈ 0629245692 ၼႃႇ ဢၼ်ၼႆႉၵေႃႈ တေႃႇတႄႉ တေႃႇတႄႉ ၸႂ်ႉလႄႈၼႃႇ ၸႂ်ႉလႄႈၶႃႈၼေႃႈ ၸႂ်ႉလႄႈၶႃႈ။ လၢတ်ႈထႅင်ႈၵမ်းၶႃႈၼေႃႈ 0629245692 ၼႃႇ။ ယွၼ်းဢၶႂၢင်ႉ ၵူႈၵေႃႉၵူႈၵူၼ်းၶႃႈ ၶၢဝ်းယၢမ်းတဵင် ၶၢဝ်းယၢမ်းမၼ်းတဵမ်ယဝ်ႉၶႃႈ။ ၵေႃႈယွၼ်းဢၶႂၢင်ႉ ၵူႈၵေႃႉၵူႈၵူၼ်း မိူဝ်ႈၽုၵ်ႈမိူဝ်ႈႁိုဝ်း ပေႃးၶႃႈႁဝ်း သြႃႇၶူးမိူင်းလီ တူဝ်တၼ်းၵေႃႈ ဢွၵ်ႇမႃးႁူပ်ႉၵၼ်ထႅင်ႈ ၶၢဝ်းယၢမ်းၶိင်ႇၵၢင်ၶမ်ႈ 8 မူင်းၶိုင်ႈ ထိုင် 9 မူင်းၶိုင်ႈပၢႆပၢႆၼႃႇ ပေႃးတူဝ်တၼ်းၵေႃႈ တေမႃးႁူပ်ႉ မႃးဢုပ်ႇၵၼ်ထႅင်ႈ။ ၵေႃႈမိူဝ်ႈၼႆႉၵေႃႈ ယွၼ်းဢၶႂၢင်ႉ လိုဝ်ႈၵၼ်ၼႆၵွၼ်ႇ ၶၢဝ်းယၢမ်းမၼ်းတဵမ်ယဝ်ႉၶႃႈ။ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်း ႁႂ်ႈယူႇလီမီးငိုၼ်း ႁႂ်ႈပဵၼ်သထေးလူင် ႁႂ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈ ႁႂ်ႈမီးပႃႇရမီႇ ႁႂ်ႈမီးဢမ်းၼၢတ်ႈ ႁႂ်ႈမီးပိင်ႇၺႃႇ ႁႂ်ႈလၵ်းလႅမ်တူဝ်တၼ်း ၵူႈဝၼ်းၵူႈဝၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။